ႁဝ်းၼႆႉ မၼ်းၵိူတ်ႇမႃးမိူဝ်ႈလႂ်ၼိုင်ႈၼႆႉ ၼႂ်းၶၼ်ႇထႃႇၵႃႇယ တူၼ်တူဝ်သတ်ႉတဝႃႇ ၽီၵူၼ်းႁဝ်း တင်းသဵင်ႈတင်းလူင်ၼၼ်ႉ ဢတ်ႉတဝႃႈၼၼ်ႉၼႆႉ ၸၵ်ႉၶုရူႇပေႇၼ သမ်ႇပႃႇသေႃးၼႆႉ ၵိလေႇသပုတ်ႉတံ ဢုပၸ်ႉၸတိ ၼႆႉ ပုတ်ႉထၸဝ်ႈဝႃႈ ၸၵ်ႉၶုရူႇပေႇၼ ၸၵ်ႉၶုတင်းတႃ ၸၵ်ႉၶုဝိၺၢၼ်ႇတႃ သမ်ႇပႃႇ ရူႇပေႇၼ တင်းႁၢင်ႈ တင်းရုပ်ႈ တင်းႁၢင်ႈၼၼ်ႉ သမ်ႇပႃႇသေႃးၼႆႉ ႁူမ်ႈႁွမ်းၸွမ်းၵၼ် ပေႃးၶႃမႃးၸွမ်းၵၼ်ၼႆႉ ၵိလေႇသပုတ်ႉတံ ဢုပၸ်ႉၸတိ ၼႆႉ ပဵၼ်ၵိလေႇသတြႃး 10 ပႃးၼၼ်ႉၼႆႉ ဢမ်ႇပႃးၼိုင်ႈၵေႃႈ ပႃးၼိုင်ႈ ၵိူတ်ႇၶိုၼ်ႈမႃးၵမ်းလဵဝ်ယဝ်ႉၼႆႉ ၵိလေႇသ 10 ပႃးဝႃႈ လေႃးၽ မႃႇၼ တိတ်ႉထိ မေႃးႁ ဢႁိရိၵ ဢၼိတၵ ဢုတ်ႉထၸ်ႉၸ ထိၼ ဝိၸိၵိတ်ႉသႃႇ ၼႆႉ ၶဝ် 10 တူဝ်ၼႆႉ ၼႆႉ ဢမ်ႇတူဝ်ၵေႃႈတူဝ် မၼ်းလႆႈၵိူတ်ႇၵပ်းၵၢႆႇၵပ်းၵၢႆႇၵမ်းလဵဝ် ၵူႈဝိထီႇၼႆႉၼႃႇ။ ၸၵ်ႉၶုရူႇပေႇၼ တင်းႁၢင်ႈဢေႇ တႃႁဝ်းဢေႇ တင်းႁၢင်ႈၵေႃႈ ႁူပ်ႉႁႂ်ႈၵၼ် ပေႃးႁူပ်ႉၵၼ်ၼႆႉ ဢတ်ႉတတိတ်ႉထိ ပဵၼ်ၽူႈဢွၼ်ႁူဝ်ၼမ်းၼႃႈၶဝ် တြႃး 10 တူဝ် ဢမ်ႇတူဝ်ၵေႃႈတူဝ် တိုၵ်ႉၵိူတ်ႇၶိုၼ်ႈမႃးၼႆႉ ၼၼ်ႉၼႃႇ ၸၵ်ႉၶုရူႇပေႇၼ သမ်ႇပႃႇသေႃး ၵိလေႇသပုတ်ႉတံ ဢုပၸ်ႉၸတိ ၼႆႉ။ อัตตาเกิดขึ้นเมื่อไหร่ พระพุทธองค์ได้ตรัสว่า จักขุรูเปนะสัมผัสโส กิเลสปุตตัง อุปัสสติ นะ ซึ่งมีความหมายว่า เมื่อตากระทบรูป นะ เมื่อตากระทบรูปแล้ว หลังจากนั้นกิเลสต่างๆ ก็จะเกิดขึ้นตามมา ความหมายเป็นอย่างนั้น ၵိလေႇသၼႃႇၼႆႉ မၼ်းပဵၼ်ၵႂၢမ်းပႃႇလိဝႆႉၼႃႇ ၵႂၢမ်းႁဝ်းၼႆႉ ၵိလေႇသေၼႆႉ ၸိၵုတ်ႉသတိ ဢေႇတေၼႃႇ ၵိလေႇသေၼႆႉ ၸိၵုတ်ႉသတိၼႆႉ ၵိလေႇသ ၵိလေႇသၼႃႇ ၸိၵုတ်ႉသတိၼႆႉ ၸဝ်ႈၶၢတ်ႇ တူတ်ႈလဵဝ်တီႈတႄႉမၼ်းၼႆႉၼႃႇ မိူဝ်ႈၼႆႉ တူတ်ႈဢဝ်ႁူတ်းဢဝ်ငေႃး ဢဝ်ၸႂ်လီၸႂ်မျၢတ်ႈၼႆႉ ႁူတ်းဢဝ်ငေႃးၵႂႃႇၼၼ်ႉၼႆႉ ႁွင်ႉဝႃႈၵိလေႇသၼႆႉ ၸိၵုတ်ႉသတိ ၵွပ်ႈပိူဝ်ႈမၼ်းၸၢင်ႈဢဝ်ၸႂ်လီၸႂ်မျၢတ်ႈ ၸိူဝ်းႁူတ်းဢဝ်ငေႃးၵႂႃႇ ၵိူတ်ႇၶိုၼ်ႈမႃးလႆႈၸိူင်ႉၼႆၼႆလႄႈ ၵိလေႇသၢမ်ၸိုဝ်ႈၼႆႉ ဝႃႈၵိလေႇသ ၵိလေႇသၼႃႇ ၸၢင်ႈဢဝ်ၸႂ်လီၸႂ်မျၢတ်ႈ ၸႂ်ၵႃႇမဝႃႇၸရၵုသူဝ်ႇ ရူႇပဝႃႇၸရၵုသူဝ်ႇ ဢရူႇပဝႃႇၸရၵုသူဝ်ႇ ၸိူဝ်းၼၼ်ႉ လေႃးၵုတ်ႉတရၵုသူဝ်ႇ ၸိူဝ်းၼၼ်ႉ ႁူတ်းဢဝ်ငေႃးႁၢႆၵႂႃႇလႄႈ ၵိူတ်ႇၶိုၼ်ႈလႆႈၼၼ်ႉ ပဵၼ်ၵိလေႇသ ၸွမ်းႁႄႉၸွမ်းၵင်ႈ။ กิเลสจิกุสสติ คำว่ากิเลสตัวนี้แปลว่าทำให้หดงอนะ ทำให้อะไรหดงอ ทำให้จิตที่เป็นกุศล จิตที่ดีที่งามต่างๆ เนี่ย มันหดงอย่อลงเนาะ อันนี้คือตัวกิเลส เพราะฉะนั้นเมื่อมีผัสสะเกิดขึ้น ยกตัวอย่างอันแรกที่ตานั่นน่ะ ตากระทบรูปแล้วกิเลสต่างๆ ก็เกิดขึ้น เมื่อกิเลสต่างๆ เกิดขึ้น ก็ทำให้กุศล จิตคุณงามความดีต่างๆ มันหดงอลง มันย่อลง มันไม่ทำงาน อันนี้คือการทำงานของกิเลส กิเลสนั้นมีอยู่ 10 ตัว ซึ่งเดี๋ยวหลวงพ่อคงจะให้รายละเอียด กิเลสก็มีอวิชชา โลภะ โทสะ โมหะ ต่างๆ เหล่านั้นแหละ เดี๋ยวคงจะได้รายละเอียดอีกที ၵူႈၽၢပ်ႈၼႅပ်ႈၽႅပ်ႈတႃလဵတ်းမိုဝ်းၼႆႉၼႆၸိုင် ပေႃးတႃလႄႈႁၢင်ႈ ၽႃႇၺႃးၵၼ်ၼႆၵေႃႈ တိုၼ်းၵိူတ်ႇၶိုၼ်ႈမႃးၵၼ်ၼႆႉ ႁူလႄႈသဵင်ဢၼ်ၼႆႉ ႁူလႄႈသဵင်ဢၼ်ၵေႃႈ သေႃးတမ်ႇ သတမ်ႇ သမ်ႇပႃႇသေႃး ၵိလေႇသေႇ ဢုပၸ်ႉၸတိၼႆႉၵေႃႈ သေႃးတလႄႈ တင်းသဵင်ဢၼ်ၼႆႉ တင်းၸဝ်ႈႁူလႄႈ တင်းသဵင်ဢၼ်ၼႆႉ ပေႃးမႃးႁူမ်ႈၽွမ်ႉၸွမ်းၵၼ် မၼ်းဢၼ်ၼႆႉၵေႃႈ ၵိလေႇသႃႇၵိူတ်ႇၶိုၼ်ႈမႃး 10 တူဝ်ၼင်ႇၵဝ်ႇၼႆႉ။ ทุกขณะที่เหมือนคล้ายชั่วลัดนิ้วมือหนึ่ง หรือชั่วกระพริบตาหนึ่งเนี่ย กิเลสะมันจะเกิดขึ้นอยู่ได้ตลอดเวลา ตลอดเวลาอย่างไร อย่างเมื่อตากระทบรูป กิเลสก็จะเกิดขึ้น หูกระทบเสียง กิเลสก็จะเกิดขึ้นตามหลังนั้นมาทันที กิเลสทั้ง 10 ตัวนั้นน่ะ เมื่อมันมีผัสสะ มีการกระทบเกิดขึ้นของอายตนะทั้งหลายแล้วเนี่ย หลังจากนั้นแล้วมันก็จะมีกิเลสตามขึ้นมา ၼႆႉၵေႃႈ တြႃးလႁူၵ်းႁူးၼႆႉ ၸၵ်ႉၶု သေႃးတ ၶႃႇၼ ၸီႇဝႃႇ ၵႃႇယ မၼ မီးဝႆႉၽၵ်းတူၸႂ်ၶဝ်ႈဢွၵ်ႇႁူၵ်းႁူး တီႈၼႂ်းၶၼ်ႇထႃႇၵႃႇယတူၼ်တူဝ်ၼႆႉ။ ၽၵ်းတူၶဝ်ႈပဵၼ်သင်ဢႃႈ ၸၵ်ႉၶု သေႃးတ ၶႃႇၼ ၸီႇဝႃႇ ၵႃႇယၼႆႉ ၽၵ်းတူၶဝ်ႈဝႆႉဢႃႈၼႃႈ ၶဝ်ႈ မၼၼၼႆႉ ၶဝ်ႈၵေႃႈၶဝ်ႈ ဢွၵ်ႇၵေႃႈဢွၵ်ႇဢႃႈ။ ပိူၵ်ႇတီႈမၼေႃးတွႃႇရၼၼ်ႉၼႃႇ မၼ်းသမ်ၶၼ်သေပိူၼ်ႈၼႃႇ တီႈမၼေႃးတွႃႇရၼႆႉ ၶဝ်ႈဢွၵ်ႇ ၶဝ်ႈဢွၵ်ႇ မၼ်းပဵၼ်မႃးတီႈႁူ တီႈတႃ တီႈလိၼ်ႉ တီႈၶူႈလင် တီႈတူဝ်။ ပေႃးမၼ်းတီႈတူဝ်ၼႆႉ ၵႂႃႇသူင်ႇပၼ်တီႈမၼေႃးတွႃႇရ ၶဝ်ႈဢွၵ်ႇမႃးၼႆႉ ႁၢင်ႈ သဵင် ဢၢႆ ဢရသႃႇ ၽူတ်ႉထပႃႇ ပေႃးဝႃႈမႃးႁပ်ႉလႆႈၼႂ်းပိတ်ႉၸုပၢၼ်ႇယဝ်ႉၼႆႉ မၼ်းသူင်ႇပၼ်မၼေႃးတရဝႃႇၸႃႇ မၼေႃးတရဝႃႇၸႃႇၼႆႉ ၵိူတ်ႇၶိုၼ်ႈမႃး မၼေႃးတရဝႃႇၸႃႇ ၵိူတ်ႇၶိုၼ်ႈမႃးၼႆႉ မၼေႃးတွႃႇရေၼ ထမ်ႇမႃႇရမၼံ ထမ်ႇမႃႇရမၼံ ထမ်ႇမႃႇသေႃး ရႃႇၵၵိလေႇသ ပုတ်ႉထံ ဢုပၸ်ႉၸတိ ၼႆႉ မၼေႃးထမ်ႇ မၼေႃးထမ်ႇမေႇၼ မၼေႃးတွႃႇရဝႃႇၸႃႇ မၼေႃးတွႃႇရ မၼေႃးဢႃႇယုင်ႇၼႆႉ ထမ်ႇမ ထမ်ႇမႃႇယုင်ႇတြႃး တင်းသဵင်ႈတင်းလူင် ၸၵ်ႉၶု သေႃးတ ၶၼ်ႇထႃႇ ၸီႇဝၵႃႇယ ဢတိတ်ႈ ဢၼ်ပူၼ်ႉၵႂႃႇၼႆႉသင် ဢၼႃႇၵတ်ႈ ဢၼ်ပႆႇႁႂ်ႈထိုင်မႃးၼႆႉသင်ၼႆႉ ပေႃးဝႃႈမၼ်းၵိူတ်ႇၶိုၼ်ႈမႃးၼႂ်းတွႃႇရ ႁႃႈႁူးၼၼ်ႉၼႃႇ သူင်ႇထိုင်တီႈတွႃႇရႁူၵ်းႁူး ပေႃးသူင်ႇတွႃႇရႁူၵ်းႁူး တီႈတွႃႇရႁူၵ်းႁူး ၵိူတ်ႇၶိုၼ်ႈမႃးၼႆႉ ၵႃႈတီႈၼၼ်ႈၼႆႉ ၵိလေႇသ တြႃးလူင် 10 တူဝ်ၼႆႉ ၵိူတ်ႇၶိုၼ်ႈမႃး ဢမ်ႇတူင်ႇၵေႃႈတူင်ႇ တိုၼ်းၵိူတ်ႇၼၼ်ႉၼႃႇ ၵူႈၽၢၼ်ႇမျၢတ်ႈ ၽႅပ်ႉတႃလဵတ်းမိုဝ်းၼႆႉ ၼၼ်ႉၼႃႇ မၼေႃးတွႃႇရေၼ မၼေႃးဝိၺႃႇၼံ ထမ်ႇမႃႇရမေႇၼ သမႃႇသေႃး ရႃႇၵၵိလေႇသ ပုတ်ႉထံ ဢုပၸ်ႉၸတိ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉၸိူင်ႉၼၼ်။ ၼႂ်းထဝၢၼ်ႇတင်းႁူၵ်းၶွင်ႁဝ်း ၶိုဝ်း တႃ ႁူ ၸမုၵ်ႇ လိၼ်ႉ ၵၢႆ ၸႂ် တင်းႁူၵ်းဢၼ်ၼၼ်ႉ မၼ်းပဵၼ်ရူၶဝ်ႈရူဢွၵ်ႇၶွင်ၸိတ်ႉ။ တႄႇဝႃႈ သူၼ်ႇထီႉပဵၼ်တႃ ႁူ ၸမုၵ်ႇ လိၼ်ႉ ၵၢႆ ႁႃႈပတူၼၼ်ႉ ပဵၼ်ပတူၶဝ်ႈၼႃႇ ပဵၼ်ပတူၶဝ်ႈၶွင်ၸိတ်ႉ ၶိုဝ်းပဵၼ်ပတူၶဝ်ႈၶွင်ဢႃႇရူမ်ႇတၢင်ႇတၢင်ႇ ၶဝ်ႈမႃးၵထူပ်းရူႉတီႈၸိတ်ႉ။ တႄႇသူၼ်ႇထီႉမၼေႃးဝိၺ်ႇၺႃႇၼထၢတ်ႈ ႁိုဝ် ပတူၸႂ်ၼၼ်ႉ ပဵၼ်တင်းပတူၶဝ်ႈ လႄႈ ပတူဢွၵ်ႇၶွင်ၸိတ်ႉၼေႃႈ။ ထီၼႆႉ မိူဝ်ႈမီးဢႃႇၵၢၼ်ၵထူပ်းသမ်ၽၢတ်ႇ ၵိူတ်ႇၶိုၼ်ႈမႃး တီႈတႃ တႃႁဵၼ်းရုပ်ႈ ႁူလႆႈယိၼ်းသဵင် ၸမုၵ်ႇႁပ်ႉၵလိၼ်ႇ လိၼ်ႉႁပ်ႉရူတ်ႉ မိူဝ်ႈမၼ်းႁပ်ႉရူႉၶိုၼ်ႈမႃးလႅဝ် ပဵၼ်ဝိၺ်ႇၺႃႇၼထၢတ်ႈ ႁပ်ႉရူႉၶိုၼ်ႈမႃးလႅဝ် မၼ်းၵေႃႈၸမႃးသူင်ႇရူႉတီႈ မၼေႃးဝိၺ်ႇၺႃႇၼထၢတ်ႈ ၶိုဝ်းတီႈႁူဝ်ၸႂ်။ ပေႃးမႃးသူင်ႇမႃးရူႉတီႈမၼေႃးဝိၺ်ႇၺႃႇၼထၢတ်ႈ ၶိုဝ်းႁူဝ်ၸႂ်လႅဝ် ၸၢၵ်ႇၼၼ်ႉ မၼ်းၵေႃႈၸပႃႇၵူတ်ႇၶိုၼ်ႈပဵၼ်ထမ်ႇမႃႇရူမ်ႇ ၶိုဝ်းပဵၼ်ၶႂၢမ်းရူႉသိုၵ်းၶိုၼ်ႈမႃး ပဵၼ်ၶႂၢမ်းရူႉသိုၵ်းၶိုၼ်ႈမႃး။ ပေႃးပဵၼ်ၶႂၢမ်းရူႉသိုၵ်းၶိုၼ်ႈမႃးလႅဝ် မၼ်းၵေႃႈၸပုင်တႅင်ႇၶိုၼ်ႈမႃး ပဵၼ်ဢႃႇရူမ်ႇၶိုၼ်ႈမႃး။ တင်းၼၼ်ႉ သိင်ႇတီႈမၼ်းၶဝ်ႈမႃးတၢင်းတႃၵေႃႈပဵၼ်ရုပ်ႈ ႁူပဵၼ်သဵင် ၸမုၵ်ႇပဵၼ်ၵလိၼ်ႇ လိၼ်ႉပဵၼ်ရူတ်ႉ ၵၢႆပဵၼ်ၵၢၼ်ၵထူပ်းသမ်ၽၢတ်ႇ။ တႄႇသိင်ႇတီႈမၼ်းၵိူတ်ႇၵထူပ်းၸႂ်တူၺ်းတြူင်း တီႈဝႃႈထမ်ႇမႃႇရူမ်ႇၼၼ်ႉ ၸဵမ် ဢႃႇရူမ်ႇတီႈမၼ်းပဵၼ်ဢတိတ်ႈ ဢတိတ်ႈတီႈၽၢၼ်ႇမႃး ႁိုဝ် သိင်ႇတီႈမၼ်းပဵၼ်ဢၼႃႇၶူတ်ႉ တီႈႁဝ်းၼွမ်းဢဝ်ၶဝ်ႈမႃး ဢၼ်ၼၼ်ႉမၼ်းၵိူတ်ႇတြူင်းတီႈၸိတ်ႉၸႂ်လူၺ်ႈ တူၺ်းတြူင်းတီႈမၼေႃးဝိၺ်ႇၺႃႇၼထၢတ်ႈတူၺ်းတြူင်း ႁိုဝ်ဝႃႈ ၶႂၢမ်းရူႉသိုၵ်းၸဵပ်းပူတ်ႇတဵၼ်ႈတွတ်ႇ ဢၼ်ပဵၼ်သၽႃႇဝၶွင်ထၢတ်ႈလူမ်း ၶႂၢမ်းၼၵ်းမဝ် ဢၼ်ပဵၼ်ထၢတ်ႈလိၼ် ၶႂၢမ်းႁွၼ်ႉၼၢဝ် ဢၼ်ပဵၼ်ထၢတ်ႈၾႆး ၶႂၢမ်းသိုမ်းသပ်းဢိူပ်ႇဢၢပ်ႇ ဢၼ်ပဵၼ်ထၢတ်ႈၼမ်ႉ တၢင်ႇတၢင်ႇလဝ်ႇၼႆႉ သိင်ႇလဝ်ႇၼႆႉ မၼ်းၸၵ်းၵထူပ်းတြူင်းတီႈၸႂ်တူၺ်းတြူင်းလူၺ်ႈ မႆႈလႆႈၽၢၼ်ႇထဝၢၼ်ႇဢိုၼ်ႇ မၼ်းၵေႃႈၵိူတ်ႇပဵၼ်ၶႂၢမ်းရူႉသိုၵ်းၶိုၼ်ႈမႃး ပဵၼ်ထမ်ႇမႃႇရူမ်ႇၶိုၼ်ႈမႃး။ မိူဝ်ႈမၼ်းၵိူတ်ႇပဵၼ်ၶႂၢမ်းရူႉသိုၵ်း ပဵၼ်ထမ်ႇမႃႇရူမ်ႇၶိုၼ်ႈမႃးၼၼ်ႉ လူင်ၽေႃႈမွၵ်ႇဝႃႈ ၵိလေႇတူဝ်လႂ်တူဝ်ၼိုင်ႈ မၼ်းၸၵ်းၵိူတ်ႇၶိုၼ်ႈမႃး ယၢင်ႇၼႄႈၼွၼ်း။ ၽေႃႉဝႃႈ ၼႂ်းၸိတ်ႉၼႂ်းၸႂ်ၶွင်ႁဝ်း ၶၼတီႈမႆႈလႆႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၼႆႉ မၼ်းမီးဢတ်ႉတႃယူႇ။ ၽေႃႉၼၼ်ႉ မိူဝ်ႈပေႃးမၼ်းၵထူပ်းၶဝ်ႈမႃးထိုင်တြူင်းၼၼ်ႉလႅဝ် မၼ်းပဵၼ်ထမ်ႇမႃႇရူမ်ႇ မၼ်းပုင်တႅင်ႇၶိုၼ်ႈမႃးလႅဝ်ၼႆႉ မၼ်းမီးၵိလေႇတူဝ်လႂ်တူဝ်ၼိုင်ႈ ၵိူတ်ႇၶိုၼ်ႈမႃးယူႇၼႂ်းၼၼ်ႉလႅဝ်ထီလဵဝ်။ ဢၼ်ၼႆႉၶိုဝ်းလၵ်းသၼႃႇဢႃႇၵၢၼ်ၶွင်ၵၢၼ်ထမ်းငၢၼ်း ၶွင်ၵၢၼ်ၵိူတ်ႇဢတ်ႉတႃ ႁိုဝ် ၵိလေႇ။ ၼႂ်းၵိလေႇ 10 တူဝ်ၼၼ်ႉၼႃႇ ဢၼ်ဢဝ်ပဵၼ် ၼႂ်းဢပႃႇယသီႇပုင်ႇ မီးႁူဝ်ၼႃႈလူင် မၼ်းပဵၼ်ၽႂ်ၼႆ ပဵၼ်ဢတ်ႉတတိတ်ႉထိၼႃႇ။ ဢၼ်ဢဝ်ပဵၼ်ၼႂ်းၵႃႇမပုင်ႇ ရူႇပပုင်ႇ ဢရူႇပပုင်ႇ ၼႂ်းႁူဝ်ၼႃႈလူင် မၼ်းပဵၼ်မႃႇၼ။ မႃႇၼလႄႈ တိတ်ႉထိတြႃးသွင်တူဝ်ၼၼ်ႉ ပဵၼ်ဢွၼ်ႁူဝ်ၼႃႈဢေႃႈ။ တႃႇတေတႄႇတင်ႈ ပတိသၼ်ႇထိ ၵိူတ်ႇၵႄႇၸဵပ်းတၢႆ ၼႂ်းၵႃႇမပုင်ႇ ရူႇပပုင်ႇ ဢရူႇပပုင်ႇ ပုင်ႇလေႃးၵလူင်တင်းသၢမ် ပုင်ႇလေႃးၵ 26 ၶူင်းၸၼ်ႉၼၼ်ႉၼႆႉ ယင်းပဵၼ်မႃႇ တိတ်ႉထိလႄႈမႃႇၼၼႆႉ တိတ်ႉထိၼႃႇတႃႇ မႃႇၼၼႆႉ တင်းမႃႇၼၼႆႉ ၶႃသွင်တူဝ် ႁူမ်ႈၽွမ်ႉၸွမ်းၵၼ်လႄႈ ဢဝ်တႄႇပဵၼ် ၵိူတ်ႇၵႄႇၸဵပ်းတၢႆ ဢမ်ႇယဝ်ႉသေပွၵ်ႈၼႃႇ။ ၵိလေႇတူဝ်လႂ်ႁိုဝ် တီႈမၼ်းပဵၼ်ႁူဝ်ၼႃႈ ၵိူတ်ႇၶိုၼ်ႈမႃး။ ၵိလေႇတူဝ်ႁႅၵ်ႈ ၶိုဝ်း ဢတ်ႉတတိတ်ႉထိ ၶႂၢမ်းႁဵၼ်းပဵၼ်ႁဝ်း ပဵၼ်တူဝ်ပဵၼ်တူၼ်ၼၼ်ႉ မၼ်းပဵၼ်ႁူဝ်ၼႃႈ တီႈၸၵ်းထမ်းႁႂ်ႈၵိူတ်ႇၵၢၼ်ၵထမ်း ဢၼ်ၸၵ်းၼမ်းႁဝ်းပႆသူႇဢပၢႆႇယၽုမ်ႇ ၶိုဝ်းပႆၵိူတ်ႇပဵၼ်ပဵတ်ႇ ဢသူႇရၵၢႆ သတ်းၼရူၵ်ႉ သတ်းတိရသၢၼ်။ ဢၼ်ၼႆႉမီးဢတ်ႉတတိတ်ႉထိၼၼ်ႉလႄႈ ပဵၼ်ႁူဝ်ၼႃႈၼမ်းပႆ။ သူၼ်ႇႁူဝ်ၼႃႈဢိၵ်ႇၵူၼ်းၼိုင်ႈၼၼ်ႉ လႆႈၵႄႇမႃႇၼ ၶႂၢမ်းထိုဝ်တူဝ်ထိုဝ်လီ။ ตัวมานะนี้จะเป็นหัวหน้านำเราไปเกิดในกามภพ กามภูมิ ไปเกิดเป็นมนุษย์ เป็นเทวดา ไปเกิดในรูปภพ ในอรูปภพ ไปเกิดเป็นพรหม ที่เป็นรูปภพและอรูปภพเหล่านั้น อันนี้เป็นตัวมานะ เป็นตัวพานำไป เพราะฉะนั้น กิเลสสองตัวนี้จึงเป็นหัวหน้าที่สำคัญ คืออัตตทิฏฐิ ความเห็นเป็นเราเป็นตัวเป็นตน กับมานะทิฏฐิ มานะนะ ความถือตัวถือดี สองตัวนี่แหละ ที่พาให้เราวนว่ายลงไปสู่อบาย หรือกลับขึ้นมาเป็นมนุษย์ เป็นเทวดา เป็นพรหมต่างๆ เหล่านี้ ၵိလေႇသၢမ်တူဝ် ၵိလေႇတူဝ်ၼႂ်းၵၢၼ်ၼႆႉၼႆႉ မီးဝႆႉသၢမ်ၸၼ်ႉၼႃႇ။ ဝိတၵ်ႉၵမၵိလေႇဢၼ်ၼိုင်ႈ၊ ပရိယုတ်ႉထႃႇၼၵိလေႇဢၼ်ၼိုင်ႈ၊ ဢၼုသယၵိလေႇဢၼ်ၼိုင်ႈၼႆႉ မီးဝႆႉၵိလေႇသၢမ်ၸၼ်ႉၼႃႇ။ ဝိတၵ်ႉၵမၵိလေႇဢၼ်ဝႃႈ ၵိူတ်ႇၵပ်းၸႃႇ ၵိူတ်ႇၵပ်းၽၵ်းတူၶဝ်ႈႁႃႈႁူးၼၼ်ႉၼႆႉၼႃႇ၊ ၵိူတ်ႇၵပ်းၽၵ်းတူၶဝ်ႈႁႃႈႁူးၼၼ်ႉၼႃႇ။ ပရိယုတ်ႉထႃႇၼၵိလေႇ ဢၼုသယၵိလေႇ ၵိူတ်ႇၵပ်းၸႃႇ ၵိူတ်ႇၵပ်းၽၵ်းတူၶဝ်ႈဢွၵ်ႇ မၼေႃးတႂ်ႇရ ဝႃႇၸႃႇ မၼေႃးတႂ်ႇရလူင် ဝိၺၢၼ်ႇၼထၢတ်ႈၼၼ်ႉၼႃႇ ၵိူတ်ႇၵပ်းၵၼ်ၼၼ်ႉၼႆႉ။ တီႈမၼေႃးၼၼ်ႉၼႆႉ ၵိူတ်ႇၵပ်းၼႆႉ ၵိလေႇသွင်ၸၼ်ႉ၊ တီႈၸၵ်ႉၶု သေႃးတ ၶႃႇၼ ၸီႇဝၵႃႇယ ၵိူတ်ႇၵပ်းၼႆႉ ၵိလေႇ ဝိတၵ်ႉၵမၵိလေႇ ၸၼ်ႉၼိုင်ႈၼႆႉ။ ทีนี้ กิเลสทั้ง 10 ตัวนั้นน่ะ เมื่อมาแบ่งเป็นหมวดหมวดแล้ว จะแบ่งออกได้เป็นสามหมวด หมวดที่หนึ่งเรียกว่าวิตักกมกิเลสะ หมวดที่สองเรียกว่าปริติฏฐานกิเลสะ หมวดที่สามเรียกว่าอนุตติยกิเลสะ นะ ซึ่งมีความหมายว่า วิตกกมกิเลสนั้นเป็นกิเลสที่เกิดจากการที่เราไปวิตกวิจารณ์อยู่ในเรื่องของอกุศล เมื่อมีการกระทบของทวารทั้งห้า เมื่อตา หู จมูก ลิ้น กาย กระทบกับอายตนะภายนอก กระทบกับสิ่งที่มากระทบ มันก็จะเกิดเป็นวิตกกิเลสนะ มันจะวิตกขึ้นมาแล้วก็เป็นกิเลสขึ้นมา ทีนี้อันนี้มันเกิดขึ้นกับทวาร คือประตูตา หู จมูก ลิ้น กาย ห้าประตูนี้ ส่วนปริยุตติฏฐานกิเลสะ กิเลสในระดับกลาง และอนุตติยกิเลสะ กิเลสที่ฝังลึกแน่นมาไม่รู้กี่ภพกี่ชาติเนี่ย มันจะเกิดที่ใจเราโดยตรงเลยเนาะ อันนี้ก็เป็นที่เกิดของกิเลสและกลุ่มของกิเลส ဝိတၵ်ႉၵမၵိလေႇသႃႇၼႆႉ ပဵၼ်ၸိူင်ႉႁိုဝ်လႃႇၼႆ မိူၼ်ၼင်ႇ တေႁဝ်းၵိၼ်ဢေႃႇၸႃႇ ဢႃႇႁႃႇရၼႆႉၵႂႃႇၼႃႇ ယိၼ်းလူတ်ႇၾႆး ယိၼ်းဢူမ်ပူ ယိၼ်းၵိၼ်ၼမ်ႉလႃႉၼမ်ႉသႃး ဢူမ်သႃး ၸိူဝ်းၼႆႉ ၸႃႉၵႂႃႇၼၼ်ႉၼႆႉ ၼၼ်ႉပဵၼ်ဝိတၵ်ႉၵမၵိလေႇသႃႇ လၢႆလၢႆဢၼ်ၼၼ်ႉၼႃႇ။ ၵဵဝ်ႇၵပ်းလူၺ်ႈ ၸေႃးပေႇ ၶူႈလင်ႁေ တႃႁေ ႁူႁေ လိၼ်ႉႁေၼႆႉ ႁႃႈတူဝ် ၼိူဝ်လွၼ်ႉ ၼိူဝ်ပူ ၼိူဝ်ၽေး တီႈလီတီႈမျၢတ်ႈ ၼိူဝ်ၵွပ်ႇ ၼိူဝ်သင် ၼႃႇ ၼႆႉ ၼၼ်ႉပဵၼ်ဝိတၵ်ႉၵမၵိလေႇသႃႇ လၢႆလၢႆ။ ဝိတၵ်ႉၵမၵိလေႇသႃႇၼႆႉ တႃႇတေတတ်းသိၼ်ပႅတ်ႈမၼ်းၼၼ်ႉ ပဵၼ်သင်လႃႇၼႆ ပဵၼ်သီႇလတြႃးၵူၺ်းၼႃႇ။ วิตักกมกิเลสะเนี่ยเป็นอะไร ถ้าเป็นตัวอย่างที่เป็นของจริง ก็ได้แก่การเสพอารมณ์ที่เข้ามาทางตา ทางหู ทางจมูก ทางลิ้น ทางกายเนาะ เพราะว่าอะไร เพราะว่าเมื่อเราเสพอารมณ์เหล่านั้น เช่น ทางปากของเราเนี่ย กินอาหารนะ กินอาหาร กินน้ำชา กินน้ำนม กินข้าว กินของหวาน กินผลไม้เนี่ย มันเป็นการเสพสุข เป็นการเสพกิเลสทางลิ้นนะ ทางปากของเรานั่นเองเนาะ ในทางอื่นก็เช่นกัน เราเสพรูปสวยรูปงาม เสพเสียงดีเสียงไม่ดีอะไรต่างๆนั้น นั่นเป็นการเสพทางตาและหูเนาะ อันนี้มันเรียกว่าวิตักกมกิเลส กิเลสที่จะเกิดจากการวิตกขึ้นมา ทีนี้วิตักกมกิเลสตัวนี้เนี่ย เอาอะไรล่ะมาขจัดทำลาย กิเลสที่เข้ามาทางทวารทั้งห้านี้ เอาศีลนะ เอาศีลเป็นตัวที่มาขจัดทำลายวิตักกมกิเลส เป็นกิเลสอ่อนๆ กิเลสเบื้องต้นนะ เอาศีลมาตัดทำลายมัน တႃႇတတ်းဝိတၵ်ႉၵမၵိလေႇသႃႇၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ပဵၼ်ၵၢမ်ႇသွင်ၵေႃႈၼႆႉၼႃႇ။ သီႇလေၼ ဝိတၵ်ႉၵမၵိလေႇသၵိၼ်ႇတံ ၵႃႇမသုၵတိင်ႇ ၵတ်ႉၸတိ ၼႆၶေႃႈၼိုင်ႈ။ သီႇလေၼ ဝိတၵ်ႉၵမၵိလေႇသ သမႃႇတိၵမၼုပႃႇယေႃး ႁေႃးတိ ၼႆ ဢပႃႇယ သမႃႇတိၵမၼုပႃႇယေႃး ႁေႃးတိ ၼႆၶေႃႈၼိုင်ႈ။ ၶေႃႈၼိုင်ႈဝႃႈ ဢဝ်သိၼ်သီႇလသေလႄႈ တတ်းသိၼ်တႅပ်းတတ်းပႅတ်ႈ သိၼ်သီႇလဢၼ်ဝႃႈ မၼ်းပဵၼ်သင်ဢၼ်ၼႆႉ ၵႃႇယတုၸရိတ်ႈသၢမ်ပိူင် ဝၸီႇတုၸရိတ်ႈသီႇပိူင်ဢႃႈၼႃႇ။ ဢဝ်ၸူႉၸရိတ်ႈတြႃး 10 ပိူင်ၼႆႉ တႅပ်းတတ်းၶၢတ်ႇပုတ်းသုတ်းၵွႆ တီႈၵိလေႇသႃႇၼၼ်ႉသေလႄႈ ႁွတ်ႈထိုင် ဢွၵ်ႇပူၼ်ႉမုၼ်းလွတ်ႈ ဢပႄႇသေႇၽုင်ႇသေ ႁွတ်ႈထိုင်ၵႂႃႇတီႈ သုၵတိၵတ်းယဵၼ် မိူင်းၽီမိူင်းၵူၼ်းၼႆႉ ဢၼ်ၼိုင်ႈ။ ဢၼ်ၼိုင်ႈသမ်ႉ ဢဝ်သီႇလ တႅပ်းတတ်းပႅတ်ႈသီႇလၼႆႉ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ တြႃးၸိူဝ်းၼၼ်ႉ သီႇတႅပ်းတတ်းၶၢတ်ႇပုတ်းသုတ်းၵွႆသေယဝ်ႉၼႆၸိုင် ဢွၵ်ႇပူၼ်ႉဢပႄႇသေႇၽုင်ႇၵႂႃႇၼႆ ဢၼ်ဢဝ်ဢွၵ်ႇပူၼ်ႉဢပႄႇသေႇၽုင်ႇၵႂႃႇ ဢၼ်ဢဝ်ၵႂႃႇၽႅဝ်မိူင်းၽီ မိူင်းၵူၼ်းၵတ်းယဵၼ်ၼႆႉ မဵၼ်ဢၼ်လဵဝ်ၵၼ်ဝႆႉၵွၼ်ႇၼႃႇ။ ၽြႃးပဵၼ်ၸဝ်ႈ ႁႂ်ႈၵႂၢမ်းသွင်ၶေႃႈၼၼ်ႉ ၼႂ်းၵႂၢမ်းသွင်ၶေႃႈၼၼ်ႉၼႆႉ ႁႂ်ႈပွင်ႇၸႅင်ႈလႅင်းၸႂ်ဝႃႈ ဝိတၵမၵိလေႇသႃႇၼႆႉ ၵပ်းၸူပ်းမႃးၼႂ်းၵႃႇယတုၸရိတ်ႈသၢမ်ပိူင် ဝၸီႇတုၸရိတ်ႈသီႇပိူင် တြႃးလူင်ၸဵတ်းပိူင်ၼႆႉ ပဵၼ်ဝိတၵမၵိလေႇသႃႇ ၼႆႉၵေႃႈ ၸဵတ်းပိူင်ၵႂႃႇ။ ပေႃးၵိူတ်ႇၶိုၼ်ႈမႃးၸွမ်းတီႈၸဵတ်းပိူင် ႁွင်ႉဝႃႈ ဝိတၵမ တႃႇတေဢဝ်မၼ်းၶၢတ်ႇပုတ်းသုတ်းၵွႆၼၼ်ႉ ပဵၼ်သိၼ်သီႇလ ပေႃးဝႃႈပဵၼ်ၵူၼ်းႁိူၼ်းၼႆႉ သိၼ်ႁႃႈပႃး ၸဝ်ႈသၢင်ႇၸဝ်ႈၸၢင်းၼၢႆးၶၢဝ်ၼႆႉၵေႃႈ ၸဝ်ႈသၢင်ႇၶဝ် မႄႈၶၢဝ်ၶဝ်ၼႆႉ သိၼ်ၵဝ်ႈပႃး သိၼ် 10 ပႃး ပေႃးပဵၼ်ယႁၢၼ်းၼႆႉ သိၼ် 227 ၼႆႉ ၸႃႉၵႂႃႇၸိူဝ်းၼႆႉ ဢွၼ်ၵၼ် ၵျၢင်ႉၵမ်ၸွမ်းၸိူဝ်းၼၼ်ႉ ၵွႆလႄႈ ဝိတၵမၵိလေႇသႃႇၵူၺ်းၼႆႉ ယင်းဢမ်ႇလႆႈလူးၵွၼ်ႇၼႃႇ။ ဝိတၵမၵိလေႇသႃႇၼႆႉ ၵမ်ႈၽွင်ႈ မီးသိၼ်ၼႆႉ ၵွႆလႆႈ မိူၼ်ၼင်ႇ တူႈလူင်ၶဝ်ၸဝ်ႈ ပႅၵ်ႇၵူတ်ႉထေ တႃႇပႃႇထေ ၶဝ်ႈႁူၺ်ႈၶဝ်ႈႁွင်ႈ ႁၢမ်ႈလူတ်ႇၾႆး ပူႇပူႇၼႆႉ ဝိတၵမၵိလေႇသႃႇလူင်ၶဝ်ၼၼ်ႉ ႁၢဝ်ႈႁႅင်းဢဝ်ပဵၼ်ၼၼ်ႉ တေၵွႆပဵၼ် ဢၼုတိယၵိလေႇသႃႇၼႆႉ မၼ်းမီးတၢင်းၵွႆမၼ်းၼႆႉၼႃႇ မိူၼ်ၼၼ်ၼႃႇ။ ทีนี้ พระพุทธองค์ก็ได้ตรัสว่า สีเลนะ วิตักกมกิเลสะ ขินตัม นะ แล้วก็มาต่อไปพูดถึงกามสุขติง นั่นผมจำไม่หมดนะฮะ พระพุทธองค์ได้ตรัสบอกว่าการตัดทำลายวิตักกมกิเลสะนั้นตัดทำลายโดยศีลนะ ทีนี้ตัวที่ว่าตัดทำลายโดยศีลนั้นอย่างไร เพราะว่าศีลนั้นมันจะทำให้กายกรรมสาม วจีกรรมสี่ ที่เป็นกรรมที่เป็นทุจริตทั้งหลายเนี่ย มันถูกรำงับไว้นะ กายกรรมสามก็ฆ่าสัตว์ ลักทรัพย์ ประพฤติผิดในกาม พวกนั้นน่ะนะ วจีกรรมสี่ก็พูดเท็จ พูดคำหยาบ พูดส่อเสียด พูดเพ้อเจ้อเหลวไหล อันนี้เป็นเจ็ดอย่างนะ วจีทุจริตกับกายทุจริต ทั้งสองอย่างนี้รวมกันแล้วเป็นเจ็ดอย่าง อันนี้เป็นเหตุแห่งวิตักกมกิเลสให้เกิดขึ้น เมื่อเรามาประพฤติศีลคือศีลห้าเท่านั้นเอง วิตักกมกิเลสเหล่านี้มันก็จะสงบระงับไป ทีนี้ถ้าหากว่าเรามาประพฤติศีลที่ยิ่งกว่านั้นขึ้นไปอีก เป็นศีลขององค์มรรค คือได้แก่สัมมาวาจา สัมมากัมมันตะ สัมมาอาชีวะ สามอย่างนี้ มันก็จะทำให้จิตนี้สะอาดบริสุทธิ์ขึ้นมา อย่างเช่น ผู้ครองเรือนชาวบ้าน เรารักษาศีลห้า ศีลห้าเนี่ยก็จะทำให้กั้นไม่ให้ตกอบาย ส่วนแม่ชีผู้ประพฤติธรรมอยู่ในวัด อย่างนี้ปฏิบัติศีลแปด ศีล 10 ศีลแปดเนาะ หรือว่าศีลเก้า หรือว่าสามเณรแม่ชีที่รักษาศีล 10 หรือแม้กระทั่งพระที่รักษาศีล 227 ข้อ ศีลเหล่านี้เนี่ยเป็นศีลที่จะพาให้ได้ไปเกิดดีนะ คือมาเกิดเป็นมนุษย์ หรือไปเกิดเป็นเทวดาหกชั้น อันนี้ก็เป็นผลของศีลนะ เป็นการที่ใช้ศีลนั้นมาทำลายวิตักกมกิเลส คือกายกรรมสาม วจีกรรมสี่ที่ว่ามาเมื่อกี้ ให้มันตกทำลายไป ဢၼ်ၵိူတ်ႇၵပ်းမၼေႃးၵမ်ႇသၢမ်ပိူင် ဢၼ်ၵိူတ်ႇၵပ်းပဵၼ်သင်လႃႇၼႆ ပဵၼ်ပယုတ်ႉထႃႇၼၵိလေႇသႃႇလႄႈ ဢၼုတ်ႉတရၵိလေႇသႃႇ ပဵၼ်သွင်ၸၼ်ႉၼႆ။ ပယုတ်ႉထႃႇၼၵိလေႇသႃႇ ဢၼ်ဝႃႈၼၼ်ႉ ပဵၼ်ၸၼ်ႉၼွၵ်ႈ၊ ဢၼုတ်ႉတရၵိလေႇသႃႇၼႃႇ ပဵၼ်ၸၼ်ႉၼႂ်းလိုၵ်ႉၼႃႇၼၼ်ႉၼႃႇ။ တူဝ်ပေႃးၸႂ်ႈၵၢၼ်ငၢၼ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႆႉ ဢမ်ႇႁၼ်လႆႈ။ ၸိူဝ်းၶဝ်ႁဵၼ်းတူႇပူႇၽြၢမ်းၶဝ် မိူင်းၵလႃး ဢိၼ်ႇတိယၶဝ် ၸိူဝ်းဢၼ် ၵျၢင်ႉၵမ်ထွတ်ႇပူၺ်လွၼ်ႈၶူဝ်းႁေ ၼွၼ်းၸွမ်းယွမ်ႇၸွမ်းယုမ်ႇ ၸိူဝ်းၼၼ်ႉ ၶဝ်ၵွႆပရိယုတ်ႉထႃႇၼၵိလေႇသႃႇၵွႆးၼၼ်ႉ ၶဝ်ႁၼ်ထိုင်ၼၼ်ႉၵွႆး၊ ဢၼုတ်ႉတရၵိလေႇသႃႇၼႆႉ ၶဝ်ဢမ်ႇႁၼ်ထိုင်ဢႃႈၼႃႇ။ ၶဝ်ဝႃႈ ၵိလေႇသႃႇၼႆႉ မၼ်းမႃးၸွမ်းၸႂ် လွင်ႈဢၼ်ၼႆႉဢႃႈ ၼႆ ၶဝ်ၵေႃႈ ၶၢမ်ႇတုၵ်ႉၶတုၵ်ႉၼႆႉၼႆႉ ဢဝ်သိၼ် ဢဝ်သမႃႇထိ သတိ ၼမ်းၼႃႈ ၵျၢင်ႉၵမ် ဢမ်ႇၵိၼ်ၶဝ်ႈ ဢမ်ႇလၢတ်ႈၵႂၢမ်း ဢမ်ႇၼုင်ႈၶူဝ်း ၶိင်ႇမႆႈၸေႈ ၸိင်ႇမႆႈႁၢင်ႈၾႆး ၶိင်ႇၵတ်းၸေႈၼမ်ႉ ပႆၼိူဝ်ၼၢမ် ပႆၼိူဝ်ထၢၼ်ႇၾႆး ၼွၼ်းၼိူဝ်ၼၢမ် ၸႃႉၵႂႃႇ ဢွၼ်ၵၼ်ၵျၢင်ႉၵမ်မူတ်းယဝ်ႉၼႆ ၶဝ်ဝႃႈ ၶဝ်လႆႈၵွႆပႅတ်ႈ ဢၼုတ်ႉတရ ပရိယုတ်ႉထႃႇၼ ၵိလေႇသႃႇ ၶဝ်ၵွႆလႆႈယူႇၼႆ ၵွႆလႆႈယူႇ ၸူဝ်ႈၵႅပ်ႉၸူဝ်ႈၶႃႈဝႆႉ မၼ်းတၢႆဝႆႉယူႇၼႃႇ။ ทีนี้ ในเรื่องของศีลเมื่อกี้เนี่ย หลวงพ่อได้พูดไป เมื่อกี้ผมลืมแปล หลวงพ่อพูดไว้ว่า ด้วยความที่ประพฤติปฏิบัติศีลเคร่งครัด อย่างพระธุดงค์ท่านเปลือยเท้าเดินนะฮะ มีบาตร มีผ้าสามผืนเดินเข้าป่าเข้าดง ไปเพื่อจะไปทำลายกิเลสนะ หวังว่าจะทำลายอนุปปิยกิเลสที่ฝังลึก แต่ว่าเข้าป่าไปนี่ยังสูบบุหรี่ปุ๊กปุ๊กปุ๊กไปอยู่อย่างนี้เนี่ย แค่กิเลสที่เป็นวิตกมกิเลส คือกิเลสที่เกิดทางลิ้นเท่านั้นเองยังกำจัดไม่ได้เนี่ย และกิเลสที่ลึกกว่านั้นมันจะกำจัดได้อย่างไร หลวงพ่อก็พูดให้ฟัง แย้มให้ฟัง เมื่อกี้ผมลืมแปลเนาะ กิเลสแค่บุหรี่ยังปล่อยไม่ได้ แล้วกิเลสที่ลึกฝังอยู่ในใจมันจะออกได้ยังไง อันนี้คือเรื่องที่หลวงพ่อเพิ่มเติมให้ในข้อของวิตกมกิเลส ทีนี้กิเลสอันที่สองและที่สามที่ลึกลงไปอีกกว่านั้น ตัวปริตติสานกิเลสนี้เป็นกิเลสที่ฝังลึกอยู่ในจิตในใจเลยโดยตรงนะฮะ ฝังอยู่ในจิตในใจ แต่ยังไม่ฝังลึกนะ เป็นกิเลสระดับกลาง กิเลสระดับกลางนี้ วิธีที่จะเอาออกนั้น บรรดาผู้ที่พยายามจะเอากิเลสระดับกลางนี้ออก ได้แก่ตัวอย่างของพวกฤๅษีชีไพรในเมืองอินเดียสมัยก่อนน่ะ พยายามจะประพฤติสมถะภาวนาทำสมาธิเพื่อจะเขาสงบสยบกิเลส กิเลสนิวรณ์ทั้งห้าทั้งหมดเนี่ยให้มันสงบระงับ โดยการทรมานกายด้วยวิธีการต่างๆ เปลือยกายอยู่ตามสุมทุมพุ่มไม้ หน้าร้อนผิงไฟ หน้าหนาวอาบน้ำนะ นั่งอยู่ไม่ลุกเป็นเดือนเป็นปี ยืนอยู่ไม่นั่งเป็นเดือนเป็นปี ทรมานกายทำให้ตัวเองได้รับความทุกข์ลำบากต่างๆ โดยหวังว่าเมื่อตนเองยอมสู้กับความทุกข์ลำบากเหล่านั้นชนะแล้วเนี่ย ก็จะสามารถชนะกิเลสที่มันฝังอยู่ในจิตใจ คือนิวรณ์ทั้งหลายนั้น ให้มันตายไปได้ แล้วก็สำคัญว่า ถ้าทำอย่างนี้แล้วเนี่ย เป็นอันว่าสามารถที่จะชำระกิเลสได้หมดละ ถ้าได้อย่างนี้แล้วก็สบายนะฮะ ได้ถึงที่สุดแล้ว มีความสำคัญผิดคิดอย่างนั้น แต่ที่เขาทำนั้น มันเอาทำให้ปริยุตถานกิเลส คือสมาธิเนี่ยทำให้ปริยุตถานกิเลสนั่นน่ะ มันเบาแค่นั้นเอง แต่กิเลสที่ฝังลึกคืออนุตยสารเนี่ยมันยังเอาออกไม่ได้หรอก ถ้าทำเพียงแค่นั้น หลวงพ่อบอกว่าอย่างนี้ ၵိလေႇသၢမ်ၸၼ်ႉၼႆႉ တႄႉသွင်ၸၼ်ႉၼႆႉ ၶႂ်ႈတၢႆၵႃႈႁိုဝ် မၼ်းတၢႆလႆႈ။ ပေႃးဝႃႈ ဢၼုတ်ႉတရၵိလေႇသႃႇၼႆႉ ဢမ်ႇတၢႆၼႆ ၶဝ်မႃးၶိုၼ်းတူဝ်ၶိုၼ်းၼႆႉၼႃႇ။ မၼ်းမိူၼ်ၼင်ႇ ၵိလေႇသွင်ၸၼ်ႉၼႆႉ မိူၼ်ၼင်ႇတူၼ်ႈမႆႉၼၼ်ႉ ဝိတၵမၵိလေႇသႃႇၼၼ်ႉ ၵႂႃႇလၢၼ်ႉပႅတ်ႈၵိင်ႇမၼ်းတိၵ်းတိၵ်းၵၼ်ၼႃႇ။ လၢၼ်ႉပႅတ်ႈၵိင်ႇမၼ်းၼႆႉ ပေႃးလၢၼ်ႉၵိင်ႇဢွၵ်ႇမႃးသွင်ၵိင်ႇ ဢွၵ်ႇမႃးသၢမ်ၵိင်ႇၼႆႉ ပဵၼ်ၼင်ႇ ပရိယုတ်ႉထႃႇၼၵိလေႇသႃႇၼၼ်ႉ ၵႂႃႇတတ်းငဝ်ႈမၼ်းၼၼ်ႉၼႃႇ။ ပေႃးတတ်းဢွၵ်ႇတူၼ်ႈၼႆႉ ၶိုၼ်းပဵၼ်မႃးသွင်တူၼ်ႈသၢမ်တူၼ်ႈ ၸိူင်ႉၼၼ်ၼႆႉ။ ၽြႃးပဵၼ်ၸဝ်ႈ ႁူႉဢၼ်ထိုင်ဝႃႈ တြႃးၸိူဝ်းၼၼ်ႉၼႆႉ ဢမ်ႇၵွႆလႆႈ ဢၼုတ်ႉတရၵိလေႇသႃႇၼႆႉ ႁဵတ်းႁိုဝ်ႁူႉလႃႇၼႆႉ။ ၽြႃးပဵၼ်ၸဝ်ႈ ပေႃးဝႃႈ တေႃးထႃႉၵေႃႈလႆႈ 7 ဝၼ်းၼႆႉၵေႃႈ ႁဵတ်းတပႄးဢႃႇလႃႇလႃႇသေ ၵျၢင်ႉၵမ်တြႃးၼႆႉၼႃႇ။ ၵွႆပရိယုတ်ႉထႃႇၼၵိလေႇသႃႇၼႆႉ ၵႂႃႇႁဵတ်းတပႄးဢႃႇလႃႇသေ သမ်ႉလႆႈ 7 ဝၼ်း သမ်ႉၵႂႃႇႁဵတ်းတပႄးဢုတၵယသေ သမ်ႉလႆႈ 7 ဝၼ်း သွင်တီႈလႆႈ 14 လႆႈသၢင်ႇလေႃးၵီႇသမႃႇပၢတ်ႈပႅတ်ႇပႃးၼႃႇ။ လေႃးၵီႇသမႃႇပၢတ်ႈပႅတ်ႇပႃးၼႃႇ ရူႇပၸၢၼ်ႇသီႇၸၢၼ်ႇ ဢရူႇပၸၢၼ်ႇသီႇၸၢၼ်ႇၼၼ်ႉ ႁွင်ႉလေႃးၵီႇသမႃႇပၢတ်ႈပႅတ်ႇပႃးၼႃႇ။ လႆႈၵႃႈၼၼ်ႉၼႆႉ ၸင်ႇမႃးၽိၸႃႇရၼႃႇဝူၼ်ႉတူၺ်းၼႂ်းတူဝ်ၸဝ်ႈၵဝ်ႇၼႆႉ ၵိလေႇသႃႇၼႆႉ မၼ်းတၢႆထၢပ်ႈၼွၵ်ႈဝႆႉလူင်ၼႆ ထၢပ်ႈၼႂ်းဢမ်ႇတၢႆလူင်ၼႆ။ ဢၼ်တၢႆယူႇၼႆႉၼႆႉ မိူၼ်ၼင်ႇတူၼ်ႈမႆႉတူၼ်ႈတွၵ်ႇႁေ လၢင်ႉၵိင်ႇၼႆႉ ပွမ်တူၼ်ႈမၼ်းၵူၺ်းၼႆႉ ႁၢၵ်ႈမၼ်းၼႆႉ ဢၼုတ်ႉတရၵိလေႇသႃႇ ယင်းၵိုတ်းယူႇ။ တႃႇတေပဵၼ်ၽြႃးၼႆႉ ဢမ်ႇပဵၼ်လႆႈ၊ တႃႇတေပဵၼ်ရႁၼ်းတႃႇၼႆႉ ဢမ်ႇပဵၼ်လႆႈ၊ ပေႃးဢၼုတ်ႉတရၵိလေႇသႃႇ ဢမ်ႇတၢႆၼႆၼႆႉ ၵဝ်တေၵျၢင်ႉၵမ်ၽြႃး ပေႃးပဵၼ်ၽြႃးပဵၼ်ရႁၼ်းတႃႇ တေဢွၵ်ႇၽၢတ်ႇပႅတ်ႈတီႈ ဢုတၵယသေ ဢရႃႇယသေ ၵဝ်တေလႆႈမႃးၵျၢင်ႉမႃးၵမ်ၼႆႉ။ ทีนี้ความที่เอาศีลเอาสมาธิมาตัดทำลายกิเลสที่เป็นวิตกมกิเลส กิเลสอ่อนๆ เบื้องต้น และปริยุตติฐานกิเลส กิเลสเบื้องกลางนั้น จะทำลายไปสักเท่าไหร่ก็ทำลายไปเถอะ แต่เมื่ออนุตตยกิเลสะ กิเลสะที่มันฝังลึก ซ่อนลึกอยู่ในจิตใจนั้นยังเอาออกไม่ได้เนี่ย กิเลสที่เหลือนั้นน่ะ ที่ ที่อ่อนกว่านั้นลงมานั่นน่ะ มันไม่ตายนะ ถ้าว่าโคนเหง้าของกิเลสคืออนุตติยกิเลสะยังไม่ได้ถูกขุดออก มันอุปมาเหมือนอย่างไร วิตกกรรมกิเลสนั้น มันเหมือนกับต้นไม้ คือกิ่งก้านใบของต้นไม้นะ เมื่อเราประพฤติศีลไปทำลายมันก็เหมือนเราไปตัดลานกิ่งก้านใบของต้นไม้ พอตัดไปหนึ่งกิ่ง มันก็แตกหน่อใหม่ออกมาเป็นสองกิ่งสามกิ่งอย่างเงี้ย มันยังแตกหน่อใหม่อยู่เรื่อยๆ เพราะมันมีโคนมีเหง้ามันอยู่ ทีนี้พอมาประพฤติสมถภาวนา ประพฤติสมาธิ ไปทำลายกิเลสที่เป็นปริยุตติฏฐานกิเลสะ คือกิเลสระดับกลาง ก็เหมือนเราตัดต้นของต้นไม้ออกไป พอตัดต้นของต้นไม้ออกไปเนี่ย แต่รากโคนเหง้าของมันยังมีอยู่เนี่ย ตัดไปต้นหนึ่ง มันแตกออกมาเป็นสองต้น สามต้น ห้าต้น เนาะ แตกหน่อขึ้นมาใหม่ เพราะว่ารากโคนเหง้ามันยังไม่ได้เอาออก ตัวอย่างอันนี้ พระสัมมาสัมพุทธเจ้า เมื่อครั้งพระองค์ได้ทรงหนีออกมาผนวช พระองค์ได้ไปศึกษาวิชาอยู่กับอาฬารดาบสเป็นเวลา 7 วัน อุทกดาบสอีก 7 วัน แล้วท่านก็ได้บรรลุฌานนะ ที่เป็นโลกียสมาบัติ คือรูปฌานสี่กับอรูปฌานสี่ เป็นฌานทั้งแปดเนี่ยนะ ท่านสามารถศึกษาสำเร็จได้ภายใน 14 วันที่กล่าวนั้น แต่ว่าเมื่อหลังจากที่สำเร็จฌานดังที่ว่ามาแล้วนั้น ท่านมาพิจารณาด้วยพระองค์เองว่า เอ๊ะ เมื่อเราทำได้ถึงขนาดนี้แล้ว มันทำลายได้เฉพาะกิเลสที่อยู่เป็นเพียงเปลือกผิวภายนอกเท่านั้น กิเลสที่มันฝังลึกแน่นอยู่ในใจมันยังไม่ได้ขุดออก เหมือนอย่างเราตัดต้นไม้โดยตัดฟันลานเพียงแค่กิ่งก้านใบ หรือตัดเพียงต้นมัน กิเลสที่ฝังลึกอยู่ข้างในเหมือนรากเหง้าของมันเนี่ยยังไม่ได้ขุดออก มันก็จะแตกหน่อแตกกอแตกกิ่งแตกก้านคืนมาอย่างเดิม เมื่อท่านพิจารณาเห็นอย่างนั้นแล้ว ท่านก็จึงพิจารณาบอกกับตัวเองว่า ถ้าหากเราประพฤติอยู่แค่นี้นั้น ความที่จะได้ตรัสรู้เป็นอนุตตรสัมมาสัมพุทธเจ้า ที่จะพ้นจากกิเลสความเวียนว่ายตายเกิดโดยสิ้นเชิงนั้น มันย่อมยังจะไม่สามารถเป็นไปได้ ท่านจึงได้ตั้งปณิธานว่าจะไปศึกษาค้นคว้าต่อไปด้วยตนเอง เพื่อจะไปขุดรากถอนโคนเหง้าแห่งกิเลสทั้งปวงให้ออกมาให้ได้ อันนี้คือตัวอย่างที่เกิดกับพระสัมมาสัมพุทธเจ้า พระบรมครูของเรา ၽြႃးပဵၼ်ၸဝ်ႈ ပေႃးၽြႃးဢၸၢၼ်ႇၶဝ်မႃးသေၼၼ်ႉ မၼ်းလႆႈယိင်ႈၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼႆႉၼႃႇ၊ 5 ပီပၢႆ 10 လိူၼ်ၼႆႉ၊ 5 ပီပၢႆ 10 လိူၼ်ၼႆႉ ၼႂ်းၵႅၼ်ႇၸဝ်ႈၵျၢင်ႉၵမ်ၼၼ်ႉ မိူဝ်ႈၽွင်းယၢမ်းမၼ်း ၸိုဝ်ႈၸဝ်ႈႁွင်ႉသင် ႁွင်ႉဝႃႈ ၸိင်ႇတေႇယႃႉၼႃႇ။ ၸိင်ႇတေႇယႃႉၼႃႇ မၼ်းပဵၼ်သင် ပဵၼ်သမႃႇသင်ႇၵပႃႉ ဝူၼ်ႉၼႆၼႃႇ။ ဝူၼ်ႉတူၺ်းၼႂ်းၶၼ်ႇထႃႇၵႃႇယ တူၼ်တူဝ်ၸဝ်ႈၵဝ်ႇၼၼ်ႉ တီႈၼႆႈၵေႃႈ ဝူၼ်ႉတူၺ်းယဝ်ႉ ဝူၼ်ႉႁႃ ဝူၼ်ႉဢၼတ်ႉတသၽေႃး ႁဝ်းဢွၼ်ၵၼ် ၵျၢင်ႉဢွၼ်ၵၼ်ၵမ်မူတ်းၼႆႉၼႃႇ။ ဝူၼ်ႉႁႃဢၼတ်ႉတသၽေႃး ဝူၼ်ႉႁႃပရမႃႇသၽေႃး ဝူၼ်ႉႁႃၼိပ်ႉပၢၼ်ႇသၽေႃး ဝူၼ်ႉႁႃဢသင်ႇၶတသၽေႃး ဝူၼ်ႉႁႃၸိတ်ႉတသၽေႃးၼႆႉ ပဵၼ်လဵဝ်ၵၼ်ၼႃႇ။ ဝူၼ်ႉယူႇတီႈၼႆႈ ႁွင်ႉဝႃႈ ၸိင်ႇတေႇယႃႉၼႆႉ။ ပေႃးဝႃႈ ၵမ်းလိုၼ်းသုတ်းမႃး ပေႃးဝႃႈ ၸဝ်ႈႁူပ်ႉလႆႈ သပ်ႉပိၺ်ႇၺုတၺၢၼ်ႇ မၵ်ႉၺၢၼ်ႇ ဢရထမၵ်ႉၺၢၼ်ႇ ၵိူတ်ႇၶိုၼ်ႈမႃး တတ်းပႅတ်ႈ ဢၼုတယၵိလေႇသႃႇ ဢၼ်မူၵ်းမူမ်ႇမႃးၼႂ်းႁူဝ်ၸႂ် လိုၵ်ႉၼႃႇၽၢႆႇၼႂ်း ပရိယုထႃႇၼၵိလေႇသႃႇၼၼ်ႉ ၶၢတ်ႇပုတ်းသုတ်းၵႂႃႇယဝ်ႉၼၼ်ႉ ႁွင်ႉဝႃႈ ဢၸိင်ႇတေႇယႃႉၼႆႉ ဝူၼ်ႉယဝ်ႉယဝ်ႉ ဢမ်ႇလႆႈဝူၼ်ႉထႅင်ႈယဝ်ႉယဝ်ႉၼႆႉၼႃႇ။ ၵႃႈပဵၼ်တြႃး တင်းသဵင်ႈတင်းလူင် ပၼ်ႇၼွၵ်ႈပၼ်ႇၼႂ်းၼၼ်ႉ ဢမ်ႇလႆႈဝူၼ်ႉ ဢမ်ႇလႆႈၶႂ်ႈၸႂ် ဢမ်ႇလႆႈၸဵၼ်းၸႃးၸိုင်ဢႃႈ ၸဝ်ႈလူဝ်ႇလႃႈ လူဝ်ႇႁေႃး လူဝ်ႇတူၺ်း ၸိူင်ႉႁိုဝ်ၵေႃႈ တေပူၵ်းပွင်ဢွၵ်ႇမႃး ၵူၺ်းယၢမ်းမၼ်းၼႃႇ ၸင်ႇႁွင်ႉဝႃႈ ဢၸိင်ႇတေႇယႃႉ။ ทีนี้เมื่อเจ้าชายสิทธัตถะสมัยนั้น ได้ศึกษาเล่าเรียนจากฤๅษีทั้งสอง และเห็นว่ายังไม่ใช่ทางพ้นทุกข์ ท่านก็เลยออกมาเจริญธรรมด้วยตนเอง มาพิจารณาเข้าไปในกายและจิตของตนเอง ซึ่งอันนี้ภาษาบาลีเรียกว่า อจินเตยะ อจินเตยะ จินเตยะ คือท่านมาเฝ้าพิจารณาเข้าไปในกายและจิตของตนเอง ค้นหาความจริงเข้าไปในกายและจิตของตนเอง เป็นเวลาถึง 6 ปีนะ 6 ปีขาดไปอีก 2 เดือน คือ 5 ปีกับอีก 10 เดือนนั่นเองนะ ท่านค้นหาธรรมในตัวด้วยตัวของท่านเอง โดยการกระทำทุกกิริยาธรรมบำเพ็ญต่างๆ มากมาย ทรมานกายต่างๆ มากมาย เพื่อจะหาให้พบความจริงข้างในของกายและจิตของตนเอง เมื่อท่านพยายามค้นคว้าอยู่อย่างนั้นเป็นเวลาถึงเกือบ 6 ปี ในที่สุดท่านก็ได้พบความจริง ได้พบสัจธรรม เมื่อท่านได้พบสัจธรรมคืออริยสัจทั้งสี่แล้ว ท่านก็ได้บรรลุเป็นพระสัมมาสัมพุทธเจ้า กลายเป็นผู้ที่เรียกว่าอจินเตยะ คือไม่ต้องคิด ไม่ต้องพิจารณาอะไรอีก มันหมดงานที่จะต้องมาคิดมาพิจารณาอีกต่อไป ไม่ต้องหาอะไรอีก ท่านได้พบแล้วซึ่งความจริงและความหลุดพ้นจากทุกข์ทั้งปวง ท่านได้ขุดเอารากเหง้า ถอนโคนของกิเลสตัณหาออกได้สิ้นหมด เป็นอจินเตยะบุคคล ၽြႃးၸဝ်ႈတီႈႁႃႈၼၼ်ႉ ပဵၼ်သင်ဢၼ်ၼႆႉ၊ ၽြႃးပဵၼ်ၸဝ်ႈ ဢၼ်ဝူၼ်ႉၼၼ်ႉ ပဵၼ်သင်ဢၼ်ၼႆႉ ႁႃႈၼႆႉ၊ ဢၼ်ႁႃႈၼၼ်ႉ ပဵၼ်ဝူၼ်ႉၼၼ်ႉၼႃႇ၊ ဢၼ်ႁၼ်ပဵၼ်သင်ဢၼ် ဢၼ်ႁၼ်ပဵၼ်ဢၼ်တူၺ်းဢႃႈၼႃႇ၊ ႁႃႁၼ် ပေႃးႁႃၵေႃႈႁၼ် ပေႃးႁၼ်ဢၼ်ၼႆႉၵေႃႈ ၸင်ႇၵွႆႈမေႃတႅပ်းပႅတ်ႈဢႃႈၼႃႇ၊ ဢၼ်တႅပ်းပႅတ်ႈၼၼ်ႉ ပဵၼ်မၵ်ႉၵေႃႈ တႅပ်းပႅတ်ႈဢႃႈၼႃႇ၊ ဢၼ်ႁႃၼၼ်ႉ ႁႂ်ႈႁႃလႃႇၼႆႉ ဝူၼ်ႉလီလီႁႃ ဝူၼ်ႉႁႃဢၼတ်ႉတလႄႈလီ၊ ပေႃးႁၼ်ဢၼတ်ႉတၼႆႉၵေႃႈ တႅပ်းပႅတ်ႈဢတ်ႉတၼႃႇ၊ ဢၼ်တႅပ်းဢတ်ႉတၼၼ်ႉ ပဵၼ်ၽႂ်ၵေႃႈ တႅပ်းလႃႇၼႆ ပဵၼ်မၵ်ႉၺၢၼ်ႇၵေႃႈ တႅပ်းၼႃႇ၊ ႁႂ်ႈပွင်ႇၸႅင်ႈလႅင်းၸႂ်တီႈၼႆႈ ႁႃႁၼ်တႅပ်း ႁႃႁၼ်တႅပ်း ႁႃၽႂ်ႁႃၼႆႉ သမ်ႇမႃႇသင်ႇၵပ်ႉပ မိူၼ်ၼင်ႇ သမ်ႇမႃႇသင်ႇၵပ်ႉပၼႆႉ ႁၵ်ႉယဵင်ႇလူင် ဢၼ်လူင်းၵႂႃႇၼႂ်းလိၼ်ၵိလေႇသႃႇလူင် ဢၼ်လူင်းတီႈၵိလေႇသႃႇ ယဵင်ႇၶဝ်ႈမႃးၼႂ်းႁူဝ်ၸႂ် ၸႂ်ၵေႃႈလိူၵ်ႈၼႃႇၼၼ်ႉၼႆႉ ဢဝ်သမ်ႇမႃႇသင်ႇၵပ်ႉပၼႆႉ ၶုတ်းႁႃလႆႈလႄႈၼႃႇ ၶုတ်းႁႃလႆႈ ပေႃးႁၼ်ယဝ်ႉၼႆ ႁၵ်ႉယဵင်ႇ ဢေႃႈ ပဵၼ်ဢတ်ႉတ ပဵၼ်ဢၼ်ၼႆႉယဝ်ႉ ဢတ်ႉတလူင်တူဝ်ၼႆႉယဝ်ႉၼႆ ပေႃးႁၼ်ယဝ်ႉၼႆၵေႃႈ ဢၼ်ႁၼ်ပဵၼ်ယၢင်ႇပဵၼ်သမ်ႇမႃႇတိတ်ႉထိၵေႃႈႁၼ်ၼႆႉ မၼ်းႁၼ်လၢႆလၢႆဝႆႉ မၼ်းႁဵတ်းၵၢၼ်သင်ဝႆႉမၼ်းၼၼ်ႉၼႃႇ။ ပေႃးႁၼ်ယဝ်ႉၼႆ မၼ်းၼင်ႇဝၢင်းပၼ်မၵ်ႉ မၵ်ႉၵေႃႈၼႆႉ ဝႃႈတႅပ်းတႅပ်း ဢတ်ႉတတိတ်ႉထိ ၶၢတ်ႇပုတ်ႉထုၵၢၼ်ႇၼႆႉႁဝ်း ဢၼုတ်ႉတရႃႇ ၵိလေႇသႃႇၵိၼ်ႇတမ်ႇ ပိၺ်ႇၺႃႇယ ဢၼုတ်ႉတရႃႇ ၵိလေႇသႃႇၵိၼ်ႇတမ်ႇ ၼိပ်ႉပႃႇၼမ်ႇ ၵၸ်ႉၸတိ ၼႆႉ ၽြႃးပဵၼ်ၸဝ်ႈဝႃႈ ပိၺ်ႇၺႃႇယ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇသေလႄႈ ဢၼုတ်ႉတရႃႇ ၵိလေႇသႃႇၵိၼ်ႇတမ်ႇ ဢၼုတ်ႉတရႃႇ ၵိလေႇသႃႇတြႃး ၸိူဝ်းၼၼ်ႉ တတ်းသိၼ်ပႅတ်ႈသေယဝ်ႉ ၼိပ်ႉပႃႇၼမ်ႇ တီႈၼိပ်ႉပၢၼ်ႇၵတ်းယဵၼ် ၵၸ်ႉၸတိ ၵႂႃႇယဝ်ႉၼႆႉ ဢဝ်သမ်ႇမႃႇတိတ်ႉထိႁၼ် ဢဝ်သမ်ႇမႃႇသင်ႇၵပ်ႉပႁႃ ဢဝ်မၵ်ႉၺၢၼ်ႇတႅပ်းပႅတ်ႈ ဢၼုတ်ႉတရႃႇ ၵိလေႇသႃႇ ပိၺ်ႇၺႃႇတြႃးၼႆႉ ၼႆႉတႅပ်းပႅတ်ႈ ဢၼုတ်ႉတရႃႇ ၵိလေႇသႃႇတြႃးသေယဝ်ႉ ၵႂႃႇတီႈၼိပ်ႉပၢၼ်ႇၵတ်းယဵၼ် ပွင်ႇဝႃႈၼႆၼႆႉ။ ทีนี้ เมื่อพระพุทธองค์ได้ออกทรงค้นหาอยู่ตลอดเวลา ระยะเวลาเกือบ 6 ปีนั้น มันคืออะไร มันคือตัวปัญญาสัมมาสังกัปปะนั่นเอง ตัวหานะ เมื่อหาแล้วในที่สุดพระองค์ก็ได้เห็นความจริง การเห็นความจริงนั่นคือเกิดสัมมาทิฏฐิ เห็นอนัตตาธรรมนั่นเอง เมื่อเห็นอนัตตาธรรมชัดเจนอย่างนั้นแล้ว มันก็จะเกิดการตัดขึ้นมา หา เห็น ตัดนะ ตัด ตัวที่ตัดนั้นคืออะไร ตัวที่ตัดนั้นคือมรรคญาณนั่นเอง ขึ้นมาตัดอัตตาทิฏฐิวิจิกิจฉาขาดลงไปนะ เมื่อตัดอัตตาทิฏฐิวิจิกิจฉาขาดลงไปแล้ว ก็จะได้ถึงผลนะ จะได้ถึงนะ หาหัน หาเห็นตัดถึง หาหันแต๊บฮอดที่หลวงพ่อพูดเนี่ยนะ หาเห็นตัดถึง เมื่อหาก็คือสัมมาสังกัปปะ เมื่อตอนหาแล้วมันก็จะเห็นคือสัมมาทิฏฐิ เมื่อเห็นแล้วก็จะตัด ตัดก็คือมรรค เมื่อตัดแล้วก็จะได้ถึงผลนะ ผลคือนิพพานนั่นเอง ทีนี้ในข้อสรุปที่หลวงพ่อพูดมานี้นั้น มันก็ตรงกับที่พระพุทธองค์ทรงตรัสไว้เป็นบาลีว่า ปัญญายะ อนุตตยกิเลสะขินตัม นิพพานังกัสสติ นะ หมายความว่าเมื่อเอาปัญญาขึ้นมาพิจารณา เอาปัญญาขึ้นมาทำงานแล้ว ปัญญาอันนี้แหละที่มันจะไปขุดเอาอนุตตยกิเลสะ กิเลสะที่ฝังลึก หรือรากเหง้าของกิเลสนั้นให้ขุดถอนออกมา เมื่อขุดถอนรากเหง้าของกิเลสออกมาได้แล้ว ก็ย่อมจักได้เข้าถึงนิพพานที่สงบเย็น อันนี้พระพุทธเจ้าตรัสไว้อย่างนี้ တီႈႁူႉငၢႆႈမၼ်း ၵိလေႇသႃႇသၢမ်ၸၼ်ႉၼႆႉ တႃႇတတ်း ဝိတၵ်ႉၵမၵိလေႇသႃႇၼႆႉ ပဵၼ်သိၼ်သီႇလႁဝ်းၼေႃႈ၊ ပဵၼ်သိၼ်သီႇလၼႆႉ သီႇလတတ်းၼႆႉ ဝိတၵ်ႉၵမၵိလေႇသႃႇၼႆႉ မၼ်းတတ်းပႅတ်ႈသေ ဢမ်ႇလႆႈၵႂႃႇပဵၼ်ၼႂ်းပႄႇသီႇပုင်ႇလႄႈ ပဵၼ်ၼႂ်းမိူင်းၵူၼ်းၼႆႉ မိူင်းၽီၵူၺ်းၼႆႉ သမ်ႉဢမ်ႇယဝ်ႉၼႆႉ ဢမ်ႇတၢႆၼႃႇ။ ၵမ်းၼႆႉ တႃႇတေတတ်းပႅတ်ႈ ပရိယုတ်ႉထႃႇၼၵိလေႇသႃႇၼႆႉ ပဵၼ်သမႃႇထိ သတိၼမ်းၼႃႈ သမႃႇထိၸွမ်းတၢင်းလင်ယဝ်ႉၼႆႉ မိူၼ်ၼင်ႇႁိုဝ် ဢဝ်သမထလူင် 40 ပုတ်ႉထႃႇၼုသတိ ပုတ်ႉထေႃး ပုတ်ႉထေႃး ထမ်ႇမႃႇၼု ထမ်ႇမေႃး ထမ်ႇမေႃး သင်ႇၶႃႇၼု သင်ႇၶေႃး သင်ႇၶေႃး တေႇဝတႃႇၼုသတိ တေႇဝတႃႇ တေႇဝတႃႇ ပရၼႃႇၼုသတိ တၢႆယဝ်ႉ တၢႆယဝ်ႉ ဢႃႇၼႃႇပႃႇၼႃႇၼုသတိ ၶဝ်ႈယဝ်ႉ ဢွၵ်ႇယဝ်ႉ ၸႂ်ႈၵႂႃႇၼၼ်ႉ။ ဢဝ်သမထ 40 ႁဵတ်းပဵၼ်ဢႃႇရူႇ ဢႃႇရမ်ႇမၼသေယဝ်ႉတႄႉ ယဵမ်ႈယႅၵ်ႈပူၼ်ႉတူၺ်း ယဵမ်ႈၼႆ သတိယၢင်ႈၵျၢင်ႉၵမ်ၼၼ်ႉၼႆႉ သမႃႇထိၵိူတ်ႇၶိုၼ်ႈမႃး။ ပေႃးၵိူတ်ႇၶိုၼ်ႈမႃး လႆႈဢပႃႇၼႃႇၸၢၼ်ႇယဝ်ႉၼႆ တတ်းပႅတ်ႈ ပိတၵ ပရိယုတ်ႉထႃႇၼ ၵိလေႇသႃႇ ဢၼ်ၵပ်းၸွမ်းၸႂ်လူင်ႁဝ်းမႃး ထၢပ်ႈၼႃႈၵၼ်ယဝ်ႉၼႆ ယဝ်ႉတူဝ်ႈ ၶၢတ်ႇပိုတ်းသုတ်းၵွႆၵႂႃႇ ၸူဝ်ႈၵျၢပ်ႈၸူဝ်ႈၶၢဝ်းၼႆႉ မိူဝ်းပဵၼ်ၼႂ်းမိူင်းသၢင်ၼႆႉ ပဵၼ်မိူင်းသၢင်သမ်ႉယဝ်ႉ ႁဵတ်းသင်ယဝ်ႉလႃႇ ၵွပ်ႈပိူဝ်ႈႁၢၵ်ႈႁူဝ်မၼ်း ဢၼုတယၵိလေႇသႃႇ သမ်ႉၵိုတ်းၵပ်းၸပ်းဝႆႉယူႇၼႂ်းၶၼ်ႇထႃႇၵႃႇယ ၸဝ်ႈၵဝ်ႇၼႆႉ မႃးႁူဝ်ၸႂ်ၸဝ်ႈၵဝ်ႇၼႆႉ တႃႇတေ ပေႃးဝႃႈတြႃးတူဝ်ၼၼ်ႉ ဢမ်ႇၶၢတ်ႇပႆလႆႈ ပဵဝ်ၵႂႃႇမိူင်းသၢင် ၽုင်ၶျုပ်ႉၼၼ်ႉၼႆၵေႃႈ တေလႆႈၶိုၼ်းမႃးပဵၼ်ၼႂ်းၵႃႇမလေႃးၵ ရူႇပလေႃးၵ ရူႇပလေႃးၵၼႆႉ ပၼ်ႇၶိုၼ်ႈပၼ်ႇလူင်း ဢမ်ႇယဝ်ႉ ႁဵတ်းသင်ဢမ်ႇယဝ်ႉလႃႇၼႆ မၼ်းပႃးၵႂႃႇ ဢတ်ႉတတိတ်ႉထိၼႆႉ မႃႇၼၼၼ်ႉ တြႃးသွင်တူဝ်ၼၼ်ႉ ပႃးၵႂႃႇတိၵ်းတိၵ်းၵၼ်ၼႃႇ။ ပေႃးတြႃးသွင်တူဝ်ၼၼ်ႉ ဢမ်ႇၶၢတ်ႇပႆၼႆ တေလႆႈပဵၼ်ယူႇတိၵ်းတိၵ်းၼႆ။ ၵမ်းၼႆႉ ဢမ်ႇဢဝ်ပိၺ်ႇၺႃႇ သမႃႇထိ သမႃႇသင်ႇၵပ်ႉပၵ ဝိပသ်သၼႃႇၺၢၼ်ႇ ပိၺ်ႇၺႃႇသေယဝ်ႉၼႆ တႅပ်းပႅတ်ႈ ဢၼုတယၵိလေႇသႃႇ ဢၼ်ၸၽွၼ်းၸွမ်းပႆ ပေႃးတႅပ်းပႅတ်ႈယဝ်ႉၼႆ မၼ်းဢမ်ႇႁူၼ်ၶိုၼ်း မိူၼ်ႁၢၵ်ႈယၢင်ႇလူင် ဢၼ်လူင်းဢၼ်ၼႆႉ လိၼ်ၶုတ်းပႅတ်ႈယဝ်ႉ ပေႃးႁၢၵ်ႈယၢင်ႇတၢႆယဝ်ႉၼႆၵေႃႈ တူၼ်ႈမၼ်းလမ်းမၼ်းၼၼ်ႉၼႃႇ ဢမ်ႇလူဝ်ႇဝႃႈ ၵႂႃႇၶႃႈ ၵႂႃႇၽဝ် ၵႂႃႇၽႅင် မၼ်းတၢႆၵွႆးမၼ်းၼႃႇ မၼ်းတူၼ်ႈမႆႉၼၼ်ႉၼႃႇ။ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇၼႆႉ ပေႃးဢၼုတယၵိလေႇသႃႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ တၢႆၵႂႃႇယဝ်ႉၼႆၵေႃႈ မိူၼ်ၼင်ႇ ပဵၼ်သေႃးတႃႇပၢၼ်ႇ ပဵၼ်သေႃးတႃႇပၢၼ်ႇ တီႈႁိုင်သုတ်းမၼ်း ၸဵတ်းၸၢတ်ႈမႃးၼႆႉ ဢလူဝ်ႇလူဝ်ႇမၼ်းၼႆႉ လႆႈပဵၼ်ရႁၼ်းတႃႇ တေၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇၵႂႃႇႁင်းမၼ်း။ ดังนั้น ถ้าจะมาสรุปให้ฟังง่ายๆ ตัววิตกกามกิเลสนั้นก็คือเอาศีลมาตัด เมื่อเอาศีล ศีล 5 ศีล 8 ศีล 10 ศีล 227 ข้อเนี่ย มาตัดทำลายแล้ว มันก็จะกั้นไม่ให้ตกอบาย แล้วพาให้ได้ไปเกิดในกามภพกามภูมิ เป็นมนุษย์เป็นเทวดา แค่นั้นเอง ทีนี้ถัดไปจากนั้นก็คือ ปริยุตติฐานกิเลสะ กิเลสที่ฝังลึกอยู่เบื้องกลาง อันเหมือนต้นของต้นไม้นั้น ก็เอาสมาธิมาตัด การเอาสมาธิมาตัดนั้นทำอย่างไร ก็ประพฤติสตินะ มีสติสมาธิคู่กัน ได้แก่การประพฤติกรรมฐานทั้ง 40 กองนะ อย่างเช่นอนุสติ 10 พิจารณาลมหายใจเข้าออกว่าเข้าแล้วออกแล้ว พิจารณาความตาย พิจารณาเทวดานุสติ อะไรต่างๆ เหล่านั้น เพ่งกรรมฐานต่างๆ เพ่งซากศพ เพ่งอสุภะ อะไรต่างๆ เหล่านั้น ที่เป็นกรรมฐานทั้งสี่ ข้อดังที่มากล่าวมานั้นน่ะ หรือจะว่าพุทโธ พุทโธ อะไรต่างๆ เหล่านั้นก็ตาม อันนั้นแหละคือกรรมฐาน หรือสมถกรรมฐาน สมถภาวนา เอาสติและสมาธิมานำหน้า เมื่อทำแล้วได้ถึงอัปปนาฌาน ตัวอัปปนาฌานนั้นก็ดูเหมือนว่ามันได้ตัดทำลายกิเลส ซึ่งเป็นกิเลสระดับกลาง คือปริยุตติฐานกิเลสะเนี่ย เหมือนว่ามันดับไป แต่มันขาดเงียบ ดับไปชั่วขณะชั่วคราวเท่านั้นเอง เพราะว่าถ้าหากว่าได้ถึงอัปปนาฌานแล้ว ได้ไปตายไปเกิดเป็นพรหมนะ ก็ความดับขาดของกิเลสระดับกลางนั้น มันก็ดับขาดเพียงชั่วอายุของพรหมเท่านั้นเอง เมื่อหมดอายุจากพรหมลงมาแล้ว ก็จะได้กลับมาเกิดอีก เพราะอะไร เพราะว่าอนุตติยกิเลสะ กิเลสะที่ฝังลึกแน่น กิเลสที่เป็นหัวหน้าของเขาทั้งหมดนั้น คืออัตตาทิฏฐิวิจิกิจฉาน่ะ ยังติดตัวไปอยู่ แม้ไปเป็นพรหมก็ยังมีอัตตา มีอัตตาทิฏฐิวิจิกิจฉาอยู่ มีอัตตามีมานะอยู่ ดังนั้นเมื่อตายลงมาแล้ว จากความเป็นพรหม ก็ย่อมจักได้มาเวียนว่ายตายเกิดในภพภูมิทั้งสามทั้งสี่นี้อีก อันนี้จึงไม่พ้นไปได้ เพราะว่าอนุตติยกิเลสะ กิเลสที่ฝังลึกหรือรากเหง้ามันยังไม่ได้เอาออก ต่อมา เมื่อมาประพฤติปฏิบัติโดยเอาปัญญานำหน้า เมื่อเอาปัญญานำหน้า เจริญปัญญาสัมมาสังกัปปะ พิจารณาเข้าไป ค้นหาเข้าไป จนพบเห็นความจริงเป็นสัมมาทิฏฐิ เมื่อเห็นความจริง เห็นอนัตตาชัดเจนแล้ว ก็ไปขุดไปถอนเอาอัตตาทิฏฐิวิจิกิจฉา อันเป็นอนุตติยกิเลสะที่ฝังลึกนี้ ขุดถอนตัดทำลายลงไป เมื่อขุดถอนตัดทำลายลงไปอย่างนี้แล้ว ไม่มีรากไม่มีเหง้าของมันแล้ว กิเลสทั้งหลายทั้งหมดทั้งปวงก็ตายขาดสิ้นหมด ก็ได้พ้นจากความทุกข์โดยสิ้นเชิง ไม่ต้องมาเวียนว่ายตายเกิดอีกอย่างนี้ อันนี้ก็จึงเป็นสิ่งที่ท่านทั้งหลายคงจะจำได้ง่ายขึ้น ဝႃႈ သိၼ် ဢဝ်ပႆထမ်းလၢႆၵိလေဢတ်ႇပိူင်ႈတူၼ်ႈ၊ သမႃႇထိ သတိ သမႃႇထိ ဢဝ်ပႆထမ်းလၢႆၵိလေဢတ်ႇပိူင်ႈၵၢင် တႄႇမၼ်းမႆႈတၢႆၶၢတ်ႇ။ တႄႇမိူဝ်ႈလႂ် ဢဝ်ပၺ်ႇၺႃႇမႃးထမ်းလၢႆၵိလေဢတ်ႇဢၼ်ၾင်လိုၵ်ႉ ၶိုဝ်း ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ႁႂ်ႈလပ်း ႁႂ်ႈၶၢတ်ႇလူင်းပႆလႅဝ်ၼၼ်ႉၼႃႇ မၼ်းၵေႃႈၸႃႉတၢႆၶၢတ်ႇမူတ်း ထုၵ်ႉတူဝ်လူၺ်ႈ ၵိလေဢတ်ႇတင်း 10 တူဝ် လႅဝ်ၵေႃႈလႆႈထိုင်ၶႂၢမ်းသငူပ်ႇယဵၼ် မႆႈတွင်ႈလိူတ်ႇရွၼ်ႉဢိၵ်ႇတေႃႇပႆ။ တႃႇတေတတ်းၵိလေႇသႃႇသၢမ်ၸၼ်ႉၼႆႉၼႆႉ ၽြႃးပဵၼ်ၸဝ်ႈႁေႃးမႃးၼႆႉ မီးၼႂ်းမၵ်ႉဢင်ႇၵႃႇပႅတ်ႇပိူင်ၼင်ႇၵၼ်ၼၼ်ႉၼႃႇ။ မၵ်ႉဢင်ႇၵႃႇပႅတ်ႇပိူင် မၵ်ႉၼၼ်ႉမၼ်းပဵၼ်ၺၢၼ်ႇပိၺ်ႇၺႃႇ မၵ်ႉၼၼ်ႉမၼ်းၸႂ်ႈသမႃႇထိၼႃႇ မၵ်ႉၺၢၼ်ႇၼၼ်ႉမၼ်းပဵၼ်မၵ်ႉ မၼ်းပဵၼ်ပိၺ်ႇၺႃႇ ပေႃးဝႃႈပိၺ်ႇၺႃႇၼၼ်ႉၼႃႇၼႆႉ ပဵၼ်မၵ်ႉဢင်ႇၵႃႇ ပေႃးဝႃႈပိၺ်ႇၺႃႇၼၼ်ႉၼႃႇၼႆႉ ပဵၼ်သင်လႃႇၼႆႉ ပဵၼ်သီႇလ ပဵၼ်ၵႃႇမသုၶလိၵႃႇၼုယေႃးၵ မၼ်းပဵၼ်သင်လႃႇ ပေႃးသမႃႇထိ သတိ ၼၼ်ႉၼႃႇ ပဵၼ်သင်ၼႆႉ ပဵၼ်ဢတ်ႉတၵိလမထႃႇၼုယေႃးၵ ပေႃးမႃးဢဝ်ပိၺ်ႇၺႃႇၼၼ်ႉၼႃႇၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၼၼ်ႉၼႃႇ ၸႃႉတေပဵၼ်မႃး မၸ်ႉၸျိမပတိပတႃႇၼႃႇ ႁႂ်ႈပွင်ႇၸႅင်ႈလႅင်းၸႂ်ၵၼ်ၼႆႉ ၸႂ်ႈလႄႈဝႃႈ တြႃးပႅတ်ႇတူဝ်ၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉ ပဵၼ်ၵႃႇမသုၶလိၵႃႇၼုယေႃးၵ ဢတ်ႉတၵိလမထႃႇၼုယေႃးၵ မၸ်ႉၸျိမပတိပတႃႇ ပဵၼ်တြႃးပႅတ်ႇတူဝ်ၼၼ်ႉၵၼ်ၼႃႇ။ ပႅတ်ႇတူဝ်ၼႆႉ ပႆႇပွင်ႇၸႂ်ဝႃႈ ပေႃးဢဝ်သီႇလၼၼ်ႉၼႃႇၼႆႉ ပဵၼ်ၵႃႇမသုၶလိၵႃႇၼုယေႃးၵ တီႈလႆႈႁပ်ႉၶၢမ်ႇၸၢမ်ႇၸႃး ၸဵပ်းၸဵမ်ၶျၢမ်းသႃႇ ၵတ်းယဵၼ်မိူင်းၽီမိူင်းၵူၼ်းၵူၺ်းၼႆႉ ပဵၼ်တြႃးတၢင်းၵျၢင်ႉ သင်ဝႃႈတၢင်းၵျၢင်ႉယၢၼ်ၼႃႇ ဢူၼ်ႈဢွၼ်ႇၼႃႇ။ ၵမ်းၼႆႉ ဢတ်ႉတၵိလမထႃႇၼုယေႃးၵၼၼ်ႉၼႃႇ ပဵၼ်တြႃးၵျၢင်ႉၵမ် တႃႇတေလႆႈမိူဝ်းၶၢမ်ႇၸၢမ်ႇၸႃး ပဵၼ်ၼႂ်းမိူင်းသၢင်ၵူၺ်းၼႆႉ ပဵၼ်တၢင်းၵျၢင်ႉ ယၢင်ႇတၢင်းၵျၢင်ႉၵမ် ၶႅင်ၼႃႇ ပေႃးပဵၼ်သၢႆတိင်ႇၼႆႉ ပဵၼ်ၶဵင်ႈၼႃႇၼၼ်ႉၼႃႇၼႃႇ။ ၵမ်းၼႆႉ မၸ်ႉၸျိမပတိပတႃႇၼႆႉ ပေႃးပဵၼ်သၢႆတိင်ႇ ပဵၼ်လဵၵ်းတိင်ႇ ႁိၼ်ႇတူႇ သီႇတႃႇၶဝ် ၸိူဝ်းၼၼ်ႉၼႆႉၵေႃႈ မၼ်းသၢႆတိင်ႇ ဢမ်ႇၶဵင်ႈဢမ်ႇယၢၼ်ၼႆႉ မၸ်ႉၸျိမပတိပတႃႇၼႆႉ ၵႂႃႇၵႄႈၵၢင်ႁၢၼ်ၼႆႉ ဢၼ်ဢဝ်ပိၺ်ႇၺႃႇၼၼ်ႉၼႃႇၼၼ်ႉ ပဵၼ်မၸ်ႉၸျိမပတိပတႃႇ၊ ဢၼ်ဢဝ်သမႃႇထိၼၼ်ႉၼႃႇၼၼ်ႉ ပဵၼ်ဢတ်ႉတၵိလမထႃႇၼုယေႃးၵ၊ ဢၼ်ဢဝ်သီႇလၼၼ်ႉၼႃႇၼၼ်ႉ ပဵၼ်ၵႃႇမသုၶလၼုယေႃးၵၼႆႉ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ်လီလီ ႁဝ်းမႃးပဵၼ်ပုတ်ႉထၽႃႇသႃႇၼႆႉၼႃႇ။ ดังนั้น ในการประพฤติปฏิบัติมรรคมีองค์แปดนั่นน่ะ มันเป็นการรวมเอาธรรมะคำสอนทั้งหมดไว้ในนั้นเลยทีเดียว เพราะอะไร เพราะว่าเมื่อไหร่ที่มาเจริญมรรค ก็คือการเอาเจริญเอาปัญญานำหน้านั่นเอง ถ้าหากว่าไม่เอาปัญญานำหน้า อันนั้นไม่ชื่อว่าเจริญมรรค เพราะอะไร เพราะว่าถ้าหากเจริญสติสมาธินำหน้า หรือเอาศีลมานำหน้านั้น มันเป็นการประพฤติปฏิบัติ เป็นการเจริญที่เป็นการประพฤติปฏิบัติที่เคร่งเกินไป หย่อนเกินไป เมื่อเอาปัญญามานำหน้า มันจะถึงจะเป็นมัชฌิมาปฏิปทา คือการปฏิบัติที่พอดีพอดี ทำไมถึงว่าเคร่งเกินไป หย่อนเกินไป อะไรเป็นเคร่ง อะไรเป็นหย่อน การประพฤติปฏิบัติโดยเอาศีลมานำหน้า เอาทานเอาศีลมานำหน้านั้น เป็นการประพฤติปฏิบัติที่เรียกว่ากามสุขาลิกานุโยโค คือการประพฤติปฏิบัติโดยหวังเอาความสุขที่จะเกิดขึ้นมาในอนาคตเบื้องหน้า เลยให้ทาน เลยรักษาศีล อันนี้เป็นการประพฤติปฏิบัติที่เรียกว่าหย่อนยานนะ หย่อนยานไปหน่อย เพราะหวังอิงสุขอยู่ตลอดเวลา หวังว่าเมื่อทำทานรักษาศีลแล้วจะได้ไม่ตกทุกข์ได้ยากในอบายภูมิ จะได้มาเกิดเป็นมนุษย์ จะได้ไปเกิดเป็นเทวดา ได้เสวยสุขอยู่ในภพภูมิแห่งกามภพกามภูมิ จึงประพฤติทานประพฤติศีล อันนี้เรียกว่ากามสุขาลิกานุโยโค ทางสายที่หย่อนเกินไป ส่วนการประพฤติปฏิบัติอีกอย่างหนึ่งนั้นก็คือการประพฤติปฏิบัติโดยเอาสติสมาธิมานำหน้า เมื่อเอาสติสมาธิมานำหน้าเนี่ย เป็นการประพฤติปฏิบัติที่เคร่งเกินไป ได้แก่อย่างที่พวกฤๅษีชีไพรทั้งหลายประพฤติสมถภาวนา ประพฤติกรรมฐาน 40 จะมีการทรมานกายโดยวิธีการต่างๆ เพื่อให้เกิดสมาธิ ทำอย่างนั้น พระพุทธเจ้าก็ตรัสว่าเป็นทางที่เคร่งเกินไปนะ ทีนี้เมื่อเอาปัญญามานำหน้าเมื่อไหร่ เมื่อนั้นแหละเป็นการประพฤติปฏิบัติตามทางสายกลางเป็นมัชฌิมาปฏิปทา ดังนั้นในมรรคมีองค์แปดเนี่ย พุทธองค์ได้ตรัสไว้ครบสมบูรณ์ทั้งหมดแล้ว มีปัญญามรรค ศีลมรรค และสมาธิมรรคสามข้อ ถ้าเราแยบคายเข้าใจใช้ปัญญาประพฤติปฏิบัติ มรรคที่เราประพฤติปฏิบัตินั้นก็จะเป็นทางสายกลาง พุทธเจ้าได้ตรัสบอกไว้ชัดเจนแล้ว ท่านเอาปัญญานำหน้าให้แล้วนะ ปัญญามรรค สัมมาสังกัปปะ สัมมาทิฏฐินะ ถ้าเราประพฤติสัมมาสังกัปปะ สัมมาทิฏฐิอยู่ พิจารณาอยู่ เพื่อให้เกิดสัมมาทิฏฐิอย่างนี้ นี่คือการเจริญมรรค เดินตามทางสายกลาง มัชฌิมาปฏิปทา ถ้าหากว่าเราไปเอาศีลมรรคมานำหน้า ก็เป็นหย่อน ถ้าเอาสมาธิมรรคมานำหน้า เอาสติสมาธิมานำหน้า ก็เป็นการประพฤติที่เคร่งเกินไปเนาะ ดังนั้นขอให้ท่านทั้งหลายได้เข้าใจให้ชัดให้ดี อันนี้เป็นหลักสำคัญที่จะยึดไว้ในจิตในใจเลย เวลาเรานั่งปฏิบัติธรรมไปเนี่ย เมื่อไหร่เอาสติสมาธิมานำหน้านะเคร่งละ เมื่อไหร่ไปทำทานทำศีลบำเพ็ญบารมีไปเรื่อยๆก่อน เดี๋ยวมันค่อยได้เอง นั่นหย่อนละ แต่ถ้าเมื่อไหร่เอาปัญญามาพิจารณาหาเหตุทุกข์อยู่ตลอดเวลาอย่างนั้นน่ะ นั่นน่ะประพฤติปฏิบัติตามทางสายกลาง ย่อมจะได้รับผลสำเร็จทันในชาตินี้ ပေႃးမႃးၶဝ်ႈၸႂ် တီႈဢၼ်ၽြႃးပဵၼ်ၸဝ်ႈႁဝ်း တေႇၸႃႉႁေႃးဢွၵ်ႇမႃးလၢတ်ႈဝႃႈ ဢရိယေႃး ဢထႅင်ႇၵိၵေႃး မၵ်ႉၵေႃး သမ်ႇၵေႃး သမ်ႇမႃႇတိ သမ်ႇမႃႇသင်ႇၵပ်ႉပ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ ၼႆႉ ပေႃးၶဝ်ႈၸႂ်ၵႃႈၼႆႉၵေႃႈ မၼ်းပွင်ႇၸႅင်ႈလႅင်းၸႂ်မူတ်းမူတ်းယဝ်ႉၼႃႇ။ ပေႃးဝႃႈဢမ်ႇၶဝ်ႈၸႂ်ၵႃႈၼႆႉၼႆၵေႃႈ ဢမ်ႇပွင်ႇၸႅင်ႈလႅင်းၸႂ်သဵင်ႈ။ ဢရိယေႃး ဢထႅင်ႇၵိၵေႃး မၵ်ႉၵေႃးၼႃႇ ဢရိယ ဢင်ႇၵႃႇတႃႇတေပဵၼ်ဢရိယႃႇၶဝ်ၸဝ်ႈၼၼ်ႉ မီးဢင်ႇၵႃႇပႅတ်ႇပိူင် မီးၽဵင်ႇသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၶၢမ်ႇငဝ်ႈမၼ်းၼႆၵႂႃႇ ၼႆ။ ပေႃးပွင်ႇၸႅင်ႈလႅင်းၸႂ်ၵႃႈၼႆႉၵေႃႈ ၶဝ်ၵေႃႈပွင်ႇၸႅင်ႈလႅင်းၸႂ်သဵင်ႈသဵင်ႈ။ ပေႃးဝႃႈဢမ်ႇပွင်ႇၸႅင်ႈလႅင်းၸႂ်ၵႃႈၼႆႉၼႆၵေႃႈ ဢရိယေႃး ဢထႅင်ႇၵိၵေႃး မၵ်ႉၵေႃးၼႆႉ ပဵၼ်လႂ်ၼႆၵေႃႈ ဢမ်ႇႁူႉၼႆ ၵမ်းၵႂႃႇဢဝ်သီႇလၵျၢင်ႉၵမ် ဢဝ်သီႇလလူင်ဝႆႉ ၶႅၼ်ႇၶႅၼ်ႇၶႅၼ်ႇၵျၢင်ႉ မိူၼ်ၸိူင်ႉၼင်ႇ ထမ်ႇမယုတ်ႈ မိူင်းမၢၼ်ႈမိူင်းတႆးၶဝ်ၼႆႉ ဢဝ်သီႇလလူင်ဝႆႉ ၵျၢင်ႉၶႅင်ၵျၢင်ႉၵမ်ၼႃႇၼႃႇ ဢဝ်ဢထိထၢၼ်ႇလူင် ဢဝ်ဢွၼ်ႁူဝ်ၼမ်းၼႃႈ ဢဝ်ဝိၼႄးလူင် ဢွၼ်ႁူဝ်ၼမ်းၼႃႈၼႆႉ ဢမ်ႇဢဝ်ဢၽိထမ်ႇမႃႇၼမ်းၼႃႈလူးၼႃႇ။ ပေႃးဢဝ်ဢဝိၼႄးၼမ်းၼႃႈၼႆႉ ပဵၼ်သီႇလၵျၢင်ႉၶႅင်ၼၼ်ႉၼႃႇ။ ပေႃးဢဝ်သုတ်ႉတၼ်ႇၼမ်းၼႃႈၼႆႉ ပဵၼ်သင် ပဵၼ်သမႃႇထိၵျၢင်ႉၶႅင်ၼၼ်ႉၼႃႇ။ ပေႃးဢဝ်ဝိပသ်သၼႃႇၼမ်းၼႃႈၼႆႉ ပဵၼ်သင်ၼႃႇ ပဵၼ်ဢၽိထမ်ႇမႃႇၵျၢင်ႉၶႅင်ၼႆႉ တႃႇတေလႆႈမၵ်ႉလႆႈၽူဝ်ႇၼႆႉ မၼ်းၸင်ႇပဵၼ်ဢၽိထမ်ႇမႃႇ သၽႃႇသၽေႃးတြႃးၵမ်းလဵဝ်ယဝ်ႉၼႆႉ။ ၸိူဝ်းၼၼ်ႉ မၼ်းၼႆႉၸိုင် ႁေႃးၵႃႈႁိုဝ်ႁေႃးၼႆႉ မၼ်းလၢတ်ႈၼႄ ဢၼ်လွင်ႈတၢင်းမၼ်းလႆႈပဵၼ်မႃးသေယဝ်ႉ ၽြႃးပဵၼ်ၸဝ်ႈ ႁေႃးၵႃႈႁိုဝ်ႁေႃး ႁေႃးဝတ်ႉထုၼႆႉ ပိူၼ်ႈလႆႈမၵ်ႉလႆႈၽူဝ်ႇၵႃႈၼႆႉ ဢၼ်ဝႃႈၼၼ်ႉ မႃးလူပ်းလၢတ်ႈၼႄ သဵတ်ႈၸႃႇသီႇပိူင်သီႇပႃး တင်းလၢႆၼႆႉ မၵ်ႉဢင်ႇၵႃႇပႅတ်ႇပိူင်ပႅတ်ႇပႃးၼႆႉ မၼ်းလႆႈၵူၺ်း ဢၼ်ဝႃႈႁဝ်းႁႂ်ႈပွင်ႇၸႅင်ႈလႅင်းၸႂ်။ ပေႃးဝႃႈ မၵ်ႉဢင်ႇၵႃႇပႅတ်ႇပိူင်ပႅတ်ႇပႃးၼႆႉ ဢမ်ႇႁေႃးပႃးၼႆၵေႃႈ တႃႇတေလႆႈမၵ်ႉလႆႈၽူဝ်ႇၼႆႉ ဢမ်ႇမီးသဵၼ်ႈတၢင်းမၼ်းၼႆႉ။ ดังนั้น อันนี้เป็นเรื่องสำคัญที่พวกเราทั้งหลายพึงสำเนียกจดจำให้ดี การเจริญมรรคมีองค์แปดนั้น พระพุทธองค์ได้ตรัสไว้ดีไว้ถูกต้องแล้ว ดังบาลีที่พระพุทธองค์ได้ตรัสว่า อะยะเมวะ อะริโย อัฏฐังคิโก มัคโค เสยยะถีทัง สัมมาทิฏฐิ สัมมาสังกัปปะ สัมมาวาจา สัมมากัมมันตะ สัมมาอาชีวะ สัมมาวายามะ สัมมาสติ สัมมาสมาธิ ซึ่งมีความหมายว่า ทางอันประเสริฐเส้นเดียวที่พระอริยเจ้าทั้งหลายท่านเดินไปสู่มรรคผลนิพพานความสงบเย็นนั้น ก็คือมรรคมีองค์แปดเนาะ มรรคมีองค์แปดนั้นอย่างไรเล่า พุทธองค์ก็บอกออกมาว่ามรรคมีองค์แปดนั้นก็คือ สัมมาทิฏฐิ สัมมาสังกัปปะ ปัญญามรรคสองข้อ สัมมาวาจา สัมมากัมมันตะ สัมมาอาชีวะ ศีลมรรคสามข้อ สัมมาวายามะ สัมมาสติ สัมมาสมาธิ สมาธิมรรคอีกสามข้อเนาะ รวมเป็นแปดข้อ พระองค์เรียงไว้ลำดับไว้ดีมากแล้วนะ ปัญญา ศีล สมาธิ อย่างนี้ ทีนี้เมื่อผู้ที่ไปศึกษามรรคมีองค์แปดที่พระพุทธเจ้าตรัสไว้ ไปจับเอามรรคมาประพฤติปฏิบัติโดยไม่ถูกต้อง โอ้ย ในมรรคมีองค์แปดนี่พูดถึงเรื่องสติสมาธินะ เหมือนอย่างพระธุดงค์ พระที่เคร่งๆ พระธรรมยุตในเมืองพม่าก็ดี ธรรมยุตในเมืองไทยก็ดีเนี่ย ท่านประพฤติเคร่งมาก ท่านเอาวินัยมานำหน้า คือเอาศีลมานำหน้าเนาะ เอาสติมานำหน้านั่นเอง เมื่อเอาสติมานำหน้าแล้วมันเป็นอย่างไร มันก็เป็นการประพฤติที่เคร่งเกินไปเนาะ ทีนี้ท่านที่เอาสมาธิมานำหน้า คือผู้ที่เอาพระสูตรเนาะ พระสูตรนี่เป็นเรื่องของสมาธินะฮะ เอาสมาธิมานำหน้า สติสมาธินำหน้า มันก็เป็นเรื่องที่เคร่งเกินไป เป็นอัตตกิลมัฏฐานุโยคที่หลวงพ่อพูดมาเมื่อกี้ เอาศีลมานำหน้าก็เคร่งเกินไป เอาสมาธิมานำหน้าก็เคร่งเกินไปนะ แต่เมื่อไหร่เอาพระอภิธรรมมานำหน้า คือเอาปัญญา เอาปัญญามรรค ปัญญาที่เกี่ยวกับเรื่องของอภิธรรม เรื่องของกายของจิต ของรูปนามกายใจเนี่ย มาเจริญนำหน้าอย่างนี้แล้ว อันนี้แหละมันจึงจะเป็นการเดินตามทางแห่งมรรค หรือมัชฌิมาปฏิปทาโดยถูกต้อง ขอให้ท่านทั้งหลายได้เข้าใจให้ดีด้วย တီႈၼႆႈၼႆႉ ႁႂ်ႈပေႃးပွင်ႇၸႅင်ႈလႅင်းၸႂ်လီလီၼေႃႈ။ သီႇလၼၢမ်းၼႃႈၼႆႉ ပဵၼ်ၵႃႇမသုၶလ်လိၵႃႇၼုယေႃးၵ တၢင်းၵၢင်ႇမိူင်းၽီမိူင်းၵူၼ်းၼႆႉၼႃႇ။ သမႃႇထိၼၢမ်းၼႃႈၼႆႉ ပဵၼ်ဢတ်ႉတၵိလမထႃႇၼုယေႃးၵ တၢင်းၵၢင်ႇမိူင်းသၢင် ရူႇပ ဢရူႇပၼႆႉ။ ပိၺ်ႇၺႃႇၼၢမ်းၼႃႈၼႆႉ ပဵၼ် မၸ်ႉၸျိမပတိပတႃႇ တၢင်းၵၢင်ႇမၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇၵတ်းယဵၼ်ၼႆႉ ပေႃးႁူႉၸၵ်းတၢင်းသၢမ်သဵၼ်ႈၼႆႉၵေႃႈ မေႃၵႂႃႇယဝ်ႉ။ ดังนั้นเส้นทางทั้งสามเส้นที่บอกไว้นี้ ถ้าหากเอาศีลมานำหน้า นี่คือการเดินไปตามเส้นทางที่จะพ้นจากอบาย เพื่อจะไปสู่กามภพกามภูมิ ไปเกิดเป็นมนุษย์และเทวดา ถ้าเอาศีลมานำหน้า ถ้าเอาสมาธิมานำหน้า นี่คือการเดินตามเส้นทางที่จะได้ไปเกิดเป็นพรหมนะ ทั้งรูปพรหมและอรูปพรหมนะ แต่ถ้าเมื่อไหร่เอาปัญญามานำหน้า คือปัญญาสัมมาสังกัปปะ สัมมาทิฏฐิมานำหน้าแล้ว นี่คือการเดินทางเพื่อจะพ้นไปจากโลกนี้ ไม่ต้องกลับมาเวียนว่ายตายเกิดอีก ทางสามทางนี้ได้บอกแจ้งแก่ท่านทั้งหลายแล้ว ท่านทั้งหลายจะเลือกเดินทางเส้นไหน นั่นก็เป็นเรื่องของท่านเนาะ เป็นปัญญาของท่าน လွင်ႈဢဝ်ပိၺ်ႇၺႃႇၼမ်းၼႃႈ သေလႆႈၵႂႃႇမၵ်ႉၽူဝ်ႇၼိပ်ႉပၢၼ်ႇၼႆႉၼႆႉ ၽြႃးပဵၼ်ၸဝ်ႈႁေႃးလႄႈ ပၼ်ၵႃႈလႂ်ၼိုင်ႈလႃႇၼႆႉ မိူဝ်ႈပၢၼ်ဢႃႇယုပုတ်ႉထၸဝ်ႈႁဝ်းမီးယူႇၼၼ်ႉၼႆႉ မီးရႁၢၼ်းၸဝ်ႈ 30 ဢိူဝ်ႈၼႃႇ။ ၸမ်ၶဝ်ႈဝႃႇသႃႇမႃးယဝ်ႉၵေႃႈ ဢဝ်လၢႆးၵျၢင်ႉလၢႆးၵမ် ၵမ်ႇမထၢၼ်း ဝိပသ်သၼႃႇ တီႈၸမ်ၽြႃးပဵၼ်ၸဝ်ႈသေယဝ်ႉၼႆႉ ၵႂႃႇယူႇၼႂ်းထိူၼ်ႇ ၵႂႃႇယူႇၼႂ်းထိူၼ်ႇၼႆႉ ၵျွင်းဢၼ်ၵေႃႉလင်လင် ယူႇၽႂ်ယူႇမၼ်း သမ်ႉႁဵတ်းႁွၵ်ႈၵၼ်ဝႆႉ ၼႆႉ ႁင်းၽႂ်မၼ်းၵေႃႈ ဢၼ်ၼႆႉသင် ၽႂ်မီးလွင်ႈၽေးလွင်ႈယၢပ်ႇလွင်ႈၽိူဝ်ႇၸိူင်ႉၼႆ တူၺ်းႁွၵ်ႈ ပေႃးတူၺ်းႁွၵ်ႈၵေႃႈ တေမႃးၸူႉသုမ်တုမ်ၵၼ်ၼႆႉ တေမႃးၸူႉၵၼ်ၸွႆႈၵၼ်ထႅမ်ၵၼ်ၼႆႉ မီးဝႆႉ ၵတိၵဝႃႈၸိူင်ႉၼၼ်ၼႆႉ မၼ်းၵႂႃႇၵျၢင်ႉၵႂႃႇၵမ် ထိုင်မႃးၶိုၼ်းၼိုင်ႈ ရႁၢၼ်းဢွၼ်ႇပႃးၼိုင်ႈၼႆႉ သိူဝ်မႃးဢဝ်မၼ်းၼႆႉၼႃႇ သိူဝ်မႃးဢဝ်မၼ်း ဢၢင်ႈႁွင်ႉဢၢင်ႈတူၺ်းႁွၵ်ႈၼႆႉ မိူဝ်ႈၸဝ်ႉသိူဝ်မႃး ယဝ်ႉၵေႃႈ ယဝ်ႉမၼ်းဢဝ် မၼ်းၸင်ႇဝႃႈ ဢၼ်မၼ်းမႃးဢဝ်ၼႆႉၼႆၵေႃႈ မၼ်းၵေႃႈပဵၼ်ဢၼတ်ႉတသၽေႃးၵူၺ်း ၵဝ်ၵေႃႈဢၼတ်ႉတသၽေႃးၵူၺ်း ဢၼတ်ႉတတေႃႇဢၼတ်ႉတ ၶႂ်ႈႁဵတ်းႁိုဝ်ႁဵတ်းၵေႃႈယဝ်ႉ မၼ်းလႃႈၵေႃႈဢမ်ႇႁွင်ႉယဝ်ႉ ၵေႃႈပႅတ်ႈယဝ်ႉ ၶၼ်ႇထႃႇလူင်ၼႆႉ ဢမ်ႇၸႂ်ႈၶွင်ၵဝ်ယဝ်ႉ ၶႂ်ႈၵိၼ်ၵေႃႈဢဝ်မိူဝ်းၵိၼ်လႃႈၼႆ မၼ်းၸင်ႇဝၢင်းပၼ်သေ သေၵၢပ်ႈၵၢပ်ႈ ပေႃးသေၵၢပ်ႈၵိၼ်မၼ်းၼႆႉ ၽႅဝ်ႁူဝ်ၶဝ်ႇမၼ်းၼႆႉ တူၺ်းၸၢမ်းမူႇ ဢၼ်သေၶူပ်းၵိၼ်ၵူႈၵမ်း ၵူႈၵမ်း ဢၼ်ၼၼ်ႉ ၸဵပ်းၸဵပ်းၼႆႉ ဢမ်ႇၸႂ်ႈၵဝ်ဢေႃႈ ဢၼတ်ႉတသၽေႃးၼႆႉ ဝူၼ်ႉယူႇၸိူင်ႉၼၼ်တိၵ်းတိၵ်း ဢေႃႈ ဢၼတ်ႉတသၽေႃး ဢမ်ႇၸႂ်ႈၵဝ် ဝူၼ်ႉၸွမ်းတိၵ်းတိၵ်းၵေႃႈယဝ်ႉၼႆႉ ပေႃးၽႅဝ်ႁူဝ်ၶဝ်ႇမႃး ပဵၼ်ဢၼႃႇၵႃႇ ပဵၼ်သၵတႃႇၵၢမ်ႇၼႃႇ ဢမ်ႇပၼ်သေၵိၼ်တိၵ်းတိၵ်း ၵိၼ်ၵိၼ်ၶိုၼ်ႈမႃး ပေႃးၽႅဝ်ၵၢင်ၶႃမႃး ပဵၼ်ဢၼႃႇၵၢမ်ႇ ပေႃးၽႅဝ်ၵုမ်ႇၵူၼ်ႈမႃးၼႆႉ ပဵၼ်ဢရႁၼ်တႃႇ ဢဝ်ၼိပ်ႉပၢၼ်ႇၵႂႃႇသေၼႆႉ ၽႃႉပၢင်ႇမိူင်းလႅင်းမႃးၼႆႉ ပဵၼ်မိူဝ်ႈ ရႁၢၼ်းၶဝ်ၸဝ်ႈ မိူဝ်းၶႆႈၼႄၽြႃးပဵၼ်ၸဝ်ႈ ရႁၢၼ်းပႃးၼႆႉ သေၵိၼ်ပႅတ်ႈယဝ်ႉၶႃႈ ၵမ်းမႃး ၽြႃးပဵၼ်ၸဝ်ႈ ၸင်ႇဢဝ်ၺၢၼ်ႇပိင်ႇၺႃႇမၼ်းၸဝ်ႈ ၸေႇတေႃးပယ ယထႃႇၵမုပၵၺၢၼ်ႇ မုင်ႈယဵမ်ႈယႅၵ်ႉၵႂႃႇလႄႈ ဢေႃႈ ဢၼ်ထိုင်ဝႃႈ ရႁၢၼ်းပႃးၼႆႉ မိူဝ်ႈသေၶူပ်းၵိၼ် ဢိူဝ်ႈ မၢၵ်ႇၵဝ်ႇမၼ်းၼၼ်ႉၼႆႉ ၸင်ႇမၼ်းပဵၼ်သၵတႃႇၵၢမ်ႇၼႆႉ ဢိူဝ်ႈ မိူဝ်ႈၽႅဝ်မၢၵ်ႇၶႃလူင် ၵၢင်ၶႃပဵၼ်ဢၼႃႇၵၢမ်ႇ ၽႅဝ်မႃးတီႈၵုမ်ႇမၼ်း ပဵၼ်ဢရႁၼ်တႃႇသေလႄႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉ ပဵၼ်ရႁၼ်းတႃႇ ဢိူဝ်ႈ ၼႆႉ ဢိူဝ်ႈ တီႈၼႆႈၼႆႉ သိူဝ်ၵိၼ်ၵူၺ်းၵေႃႈ ပိူၼ်ႈပေႃးလႆႈႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ ၵတ်းယဵၼ်ၵႂႃႇ ဢၼ်ဝႃႈၼၼ်ႉ ဢဝ်သင်ယၢမ်းၼႃႈၼႆႉၵေႃႈ ပိူဝ်ႈဢဝ်ပိင်ႇၺႃႇၼမ်းၼႃႈ ၶႂ်ႈၵိၼ်ၵေႃႈၵိၼ် ၶႂ်ႈၶူပ်းၵေႃႈၶူပ်း ဢိူဝ်ႈ ၶႂ်ႈႁဵတ်းႁိုဝ်ၵေႃႈႁဵတ်းယဝ်ႉ ၵဝ်ဢမ်ႇၸႂ်ႈ ဢၼတ်ႉတသၽေႃးလူင် ၼႆႉ ပွႆႇဝၢင်းပႅတ်ႈဢတ်ႉတသေလႄႈ တူၺ်းသေဢၼတ်ႉတသၽေႃး ၸိူင်ႉၼင်ႇၼၼ်သေလႄႈ ႁွတ်ႈထိုင်ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၵႂႃႇ။ ในเรื่องของการประพฤติปฏิบัติตามมรรคมีองค์แปด หรือเอาปัญญานำหน้านั้น มีตัวอย่างที่เกิดขึ้นในครั้งพุทธกาล ในสมัยนั้นมีพระภิกษุ 30 รูป เมื่อใกล้จะถึงเวลาเข้าพรรษาได้ไปกราบลาพระพุทธเจ้า ขออนุญาตไปจำพรรษาประพฤติธรรมอยู่ในป่า เมื่อได้รับพุทธานุญาตแล้ว พระภิกษุทั้ง 30 รูปนั้น ก็พากันเข้าไปอยู่ในป่า ทำกระต๊อบเล็กๆ องค์ละหลัง องค์ละหลัง อยู่ตามซอกป่ามุมป่า แล้วก็มีคติสัญญากันไว้ ทำเป็นไอ้ ทางเหนือเรียกกะลกอะไร คนไทยเขาเรียกอะไร เกราะ เกราะ ทำเป็นเกราะนะ เอาไม้ไผ่มาทำเป็นเกราะไว้ แล้วสัญญากันว่าถ้ามีเหตุมีอันตรายขึ้นมาให้เคาะเกราะเรียกนะ จะได้ไปช่วยกันไปดูกัน หลังจากตกลงกันเรียบร้อยแล้ว ท่านทั้ง 30 รูปนี้ก็ต่างแยกย้ายกันไปจำศีลภาวนาประพฤติปฏิบัติวิปัสสนากรรมฐาน มีพระภิกษุรูปหนึ่ง ในคืนวันนั้นปรากฏว่ามีเสือนะ มาจะกัดกิน พระภิกษุรูปนั้น พระภิกษุรูปนั้นเห็นเสือมาปั๊บ ก็นึกได้ว่า เอ๊ะ เราจะเคาะเกาะเรียกพรรคพวกให้มาช่วยกันไล่เสือ ดีไหม แต่เมื่อมาพิจารณาแล้ว ท่านบอกว่า เสือที่มานี่ก็อนัตตา ตัวของเรานี่ก็อนัตตา ไม่ใช่สัตว์ตัวตนบุคคลเราเขา ไม่มีความหมายเป็นตัวตนอะไรทั้งสิ้น มันจะมากินก็ให้มันมากินเถิดนะ จากนั้นเมื่อท่านตัดใจอย่างนี้แล้ว ก็ไม่ตีเกาะเรียกพระที่เป็นเพื่อนฝูงมาช่วย เสือก็เข้ามากัดกินโดยกัดรากเท้าของท่านออกมา กัดกินเท้าของท่าน ขึ้นไป ลามขึ้นไป พอกินไปถึงหัวเข่า ท่านก็ได้บรรลุธรรมเป็นพระสกิทาคามีนะ จริงๆ กัดกินเท้านี่ก็เป็นมันโสดาบันแล้วเนาะ เอาความเจ็บปวดอันนั้นน่ะ มาพิจารณาว่า โอ้ อนัตตา ไม่ใช่ของเรา อยากกินก็กินไปเถอะ ทิ้งความเป็นตัวเป็นตน ไม่มีแล้ว ความเป็นเราเนี่ยไม่มี ยกให้เสือกินไป แล้วก็พิจารณาว่าที่มันกินอยู่เนี่ยมันเป็นอนัตตา ไม่ใช่ของเรา เสือก็กัดกิน เอาความเจ็บความปวดทรมานจากความที่เสือกัดมันเจ็บขนาดไหน เจ็บมากกว่าที่แม่เหงื่อแตกเมื่อคืนเสียอีกนะ เอามาพิจารณาเพื่อสลัดอัตตาความเป็นตัวตนออกไป เห็นเป็นอนัตตา มันชัดมาก เมื่อชัดมากอย่างนั้น มรรคญาณผลญาณก็เกิดเป็นลำดับลำดับ พอกินถึงหัวเข่า ท่านก็ได้มรรคที่สองเป็นพระสกิทาคามี พอกินขึ้นมาถึงกลางขานะ ท่านพิจารณาตาม พิจารณาตาม เอาความเจ็บนั่นแหละเป็นตัวพิจารณา ละอัตตานะ เห็นถึงอนัตตา เข้าถึงความเป็นพระอนาคามี เมื่อเสือกินมาถึงกลางขา พอเสือกินมาถึงโคนขานะ ใกล้ก้นของตนเองแล้วนั้น ท่านก็ได้บรรลุธรรมเป็นพระอรหันต์ แล้วขาดใจตาย ดับขันธ์เข้าปรินิพพานในตอนนั้นเอง อันนี้ เมื่อพอถึงเวลารุ่งเช้าขึ้นมา พระภิกษุที่เหลือก็พากันนำความไปกราบทูลพระพุทธเจ้าว่า พระภิกษุรูปหนึ่งนั้นถูกเสือกัดกินตายไปเสียแล้ว พระเจ้าข้า พระพุทธองค์ก็ได้ทรงใช้พระญาณของพระองค์พิจารณาด้วยอตีตังสญาณ อนาคตังสญาณ ญาณต่างๆ ของพระองค์พิจารณา พระองค์ก็ได้รู้ขึ้นมาว่า โอ้ พระภิกษุรูปนี้ที่ถูกเสือกัดกินนี้ เมื่อเสือกัดกินมาถึงเข่า ท่านก็ได้เป็นพระสกิทาคามี กัดกินถึงกลางขา ท่านเป็นพระอนาคามี กัดถึงโคนขา ท่านเป็นพระอรหันต์ เพราะท่านเอาความเจ็บความปวดที่เกิดจากเสือกัดกินมาพิจารณา ทำลายอัตตา เห็นถึงความเป็นอนัตตาชัดเจน แล้วมรรคก็เกิดขึ้นเป็นลำดับลำดับ จนถึงที่สุดเป็นพระอรหันต์ดับขันธ์ปรินิพพานในที่นั้นเอง พุทธเจ้าก็เอามาแสดงเป็นธรรมแก่พระภิกษุทั้งหลายให้ฟัง ดูสิ ท่านที่มีความตั้งใจจริงแล้วประพฤติปฏิบัติโดยเอาปัญญามานำหน้า ไม่สนใจในความเจ็บความปวดเหล่านั้น เอาปัญญามาพิจารณาความเจ็บความปวดเหล่านั้น จนเห็นถึงความเป็นจริง ก็ย่อมได้รับผลนะ ได้รับมรรค ได้รับผลขึ้นไปตามลำดับลำดับ จนเป็นอรหันต์ จากการที่ถูกเสือกัดกินนั้นเอง လွင်ႈဝႃႈ ၼိပ်ႉပၢၼ်ႇၵတ်းယဵၼ်ပဵၼ်ႁိုဝ်ဝႆႉၼႆႉ ႁဝ်းမႃးပဵၼ်ၵူၼ်းပုတ်ႉထၽႃႇသႃႇယဝ်ႉၼႃႇ ႁဝ်းလူဝ်ႇႁူႉၸၵ်းၼႃႇ။ ၼိပ်ႉပၢၼ်ႇၵတ်းယဵၼ်ၼႆႉ မၼ်းပဵၼ်တီႈဢမ်ႇထဝ်ႈ ဢမ်ႇပဵၼ်ဢမ်ႇတၢႆ၊ မၼ်းႁႅင်ႈမၼ်းဢမ်ႇထဝ်ႈဢမ်ႇပဵၼ်ဢမ်ႇတၢႆ။ ပေႃးမၼ်းဢမ်ႇတၢႆၵေႃႈ မၼ်းဢမ်ႇပဵၼ်ၼႆ၊ ပေႃးဢမ်ႇပဵၼ်ၼႆၵေႃႈ မၼ်းဢမ်ႇတၢႆဢႃႈၼႃႇ။ ပေႃးဢမ်ႇမီးဢၼ်ပဵၼ်ၵေႃႈ ဢမ်ႇမီးဢၼ်လူႉ။ တြႃးသွင်ဢၼ်ၼၼ်ႉ ႁွင်ႉဝႃႈၼိပ်ႉပၢၼ်ႇၵတ်းယဵၼ်တီႈတႄႉမၼ်းၼႃႇ တီႈငၢႆႈငၢႆႈမၼ်းၼႃႇ။ ၸႂ်ဢၼ်မီးယူႇၼႂ်းၶၼ်ႇထႃႇၵႃႇယတူၼ်တူဝ်ႁဝ်းႁႃးတင်းမူတ်းၼႆႉ မၼ်းမီးယူႇၸႂ်ပုထုၸၼ်ႇတင်းမူတ်းၼႆႉ မီးယူႇၸႂ်ဝိပၢၵ်ႈၼႆႉ မီးယူႇ 21 ဢိူဝ်ႈၼႃႇ။ ၼႂ်းၸႂ်ဝိပၢၵ်ႈပတိသၼ်ႇထေႇ 21 ၼၼ်ႉ ဢၼ်ဢဝ်တၢႆၵိူတ်ႇ တၢႆၵိူတ်ႇတီႈၼႂ်းမိူင်းဢပႃႇယသီႇၽုမ်ႇမီးၼႆႉ ပဵၼ်ဢႁိၵုသလဝိပၢၵ်ႈသဵၼ်ႈလဵဝ်။ ဢႁိၵုသလဝိပၢၵ်ႈၼႆႉ သဵၼ်ႈလဵဝ်ၵူၺ်း ဢဝ်ပဵၼ်ၼႂ်းမိူင်းငရၢႆးတိရိတ်ႉသၢၼ်ႇ ပဵတ်ႉတႃႇ ဢသုရိၵေႇ ဢပႄႇသီႇၽုမ်ႇ တၢႆၵိူတ်ႇ တၢႆၵိူတ်ႇ ယဝ်ႉဢဝ်တၢႆၵေႃႈပဵၼ်မၼ်း ဢဝ်ၵိူတ်ႇၵေႃႈပဵၼ်မၼ်း ဢဝ်ပဵၼ်တူဝ်ယူႇယူႇသဝ်းတင်းဝၼ်းတင်းၶိုၼ်းၵေႃႈပဵၼ်မၼ်းၼႆႉ တၢႆၵိူတ်ႇ တင်းဢဝ်တၢႆႁေၵိူတ်ႇႁေၵိူတ်ႇႁေၼႆႉ သၢမ်ဢၼ်ၼၼ်ႉပဵၼ်မၼ်းလၢႆလၢႆဢၼ်ၼႆႉ။ ၵမ်းၼႆႉဢဝ်တၢႆၵိူတ်ႇတၢႆၵိူတ်ႇယူႇ ပဵၼ်ယူႇတီႈၼႂ်းမိူင်းၽီမိူင်းၵူၼ်းၼႆႉ မီးၸႂ် 10 သဵၼ်ႈၼႆႉၼႃႇ။ မႁႃႇဝိပၢၵ်ႈၼႆႉပႅတ်ႇသဵၼ်ႈ ဢႁိၵုသလဝိပၢၵ်ႈသွင်သဵၼ်ႈ မီးၸႂ် 10 သဵၼ်ႈၼႆႉ ဢဝ်ပဵၼ်ၽီပဵၼ်ၵူၼ်းတၢႆၵိူတ်ႇတၢႆ တၢႆၵေႃႈပဵၼ်ၶဝ် ၵိူတ်ႇၵေႃႈပဵၼ်ၶဝ် ၵိုတ်းယူႇသဝ်းထၢင်ႇယူႇၸိူင်ႉႁဝ်းယၢမ်းလဵဝ်ၼႆႉ ပဵၼ်ၶဝ်ၼႆႉ ၸႂ် 10 သဵၼ်ႈၼႆႉ။ ၵမ်းၼႆႉၼႃႇ ၸႂ်ၵိူတ်ႇတၢႆၵိူတ်ႇၼႂ်း ရူႇပ 11 ၽူႇ မၼ်းပဵၼ်သင်ဢၼ်ၼႆႉ မီးၸႂ်ရူႇပဝၸရ ႁႃႈသဵၼ်ႈၼႆႉၼႃႇ။ တၢႆၵိူတ်ႇ တၢႆၵိူတ်ႇ ၼႂ်းရူႇပ 11 ၽူႇၼႆႉ ရူႇပဝၸရ ႁႃႈသဵၼ်ႈၼႆႉ သီႇသဵၼ်ႈၼႆႉ တၢႆၵိူတ်ႇ တၢႆၵိူတ်ႇ ၼႂ်းရူႇပဝၸရ 11 ၽူႇၼႆႉ ၼႂ်းတၢႆၵိူတ်ႇ တၢႆၵိူတ်ႇ ၼႂ်းရူႇပသီႇၽူႇ မီးရူႇပဝၸရ ဝိပၢၵ်ႈ သီႇသဵၼ်ႈၼႆႉၼႃႇ။ ၵမ်းၼႆႉၼႃႇ တၢႆၵိူတ်ႇၸဵတ်းၸၢတ်ႈ တီႈၼမ်သုတ်း ၼိုင်ႈၸၢတ်ႈတေႃႇၸဵတ်းၸၢတ်ႈၼၼ်ႉ ပဵၼ်ၸႂ်သေႃးတႃႇပတ်ႉတိၽူႇၼႆႉ။ ၼႂ်းတၢႆၵိူတ်ႇ ၼိုင်ႈၸၢတ်ႈတေႃႇသၢမ်ၸၢတ်ႈၼၼ်ႉ ပဵၼ်ၸႂ်သင်ဢႃႇၼႆႉ ပဵၼ်ၸႂ်သၵတႃႇၵႃႇမိၽူႇၼႆႉ။ ၼႂ်းတၢႆထႅင်ႈၸၢတ်ႈၼိုင်ႈ ၸၢတ်ႈတီႈမႃး ဢမ်ႇလႆႈတၢႆၼၼ်ႉ ပဵၼ်ၸႂ်ဢၼႃႇၵႃႇမိၽူႇၼႆႉ။ ဢၼ်ဢမ်ႇလႆႈတၢႆသေပွၵ်ႈၼၼ်ႉ ၸႂ်ၼၼ်ႉၼႆႉ ၸင်ႇပဵၼ်ၸႂ်သင်ဢႃႇ ပဵၼ်ၸႂ်ဢရႁတ်ႉတၽူႇၼႆႉ ႁဝ်းလႆႈႁူႉၸၵ်းၸႂ်ၼႆႉ။ ၼႆႉၼိုင်ႈသဵၼ်ႈၶႃႈ။ ႁႃႉ ဢၼ်ဢဝ်တၢႆပဵၼ်ဢရိယႃႇၼႆႉ မီးၼိုင်ႈသဵၼ်ႈၶႃႈ။ မီးသီႇသဵၼ်ႈ။ ဢၼ်တၢႆၵိူတ်ႇၼႂ်းရူႇပၽုင်ႇၼႆႉသီႇ ဢရူႇပၽုင်ႇၼႆႉသီႇ ႁႃႉၼေႃႈ။ သမ်ႉၼႂ်းၵႃႇမၽုင်ႇ 10 ၼႂ်း ၼိုင်ႈ ၼႃႈၽုင်ႇၼိုင်ႈ ႁႃႉၼေႃႈ။ မၼ်းၶၢတ်ႇဢၼ်ၼၼ်ႉၼႃႇ ၵႂႃႇတၢႆၵိူတ်ႇၼႂ်းၸၼ်ႉဢရိယႃႇၼႆႉ။ မၼ်းၶၢတ်ႇဢၼ် မၼ်းပဵၼ်သုတ်ႉထဝႃႇသယဝ်ႉၼႃႇ မၼ်းႁဵတ်းတၢႆယဝ်ႉလႄႈၼၼ်ႉ မၼ်းပဵၼ်ၼႂ်းသုတ်ႉထဝႃႇသယဝ်ႉၼႃႇ။ မၼ်းမီး 20 ႁႃႉၼႃႇ မီးပႃႇ မီး 20 ပဵၼ်ၼႂ်းသုတ်ႉထဝႃႇသၼႃႇ သဵၼ်ႈ တႃႇသဵၼ်ႈၼၼ်ႉပဵၼ်သုတ်ႉထဝႃႇသႁႃႉ။ ဢေႃႈၶႃႈ หลวงพ่อก็บอกว่า เมื่อเป็นอย่างนี้แล้ว ท่านศึกษาอย่างนี้แล้ว ก็ควรจะได้รู้ด้วยว่า เมื่อเรามาประพฤติปฏิบัติเพื่อให้ถึงนิพพานที่สงบเย็นนั้น นิพพานที่สงบเย็นนั้นมันเป็นอย่างไร นิพพานที่สงบเย็นนั้น ก็คือความที่มันไม่ต้องมาเกิดตาย ไม่ต้องมาเวียนว่ายตายเกิดอีก ไม่เกิดไม่ตาย ไม่มีเกิดไม่มีดับ เนาะ คือไม่มีทุกข์อีก ไม่มีอนิจจัง ไม่มีทุกขัง เนาะ มีแต่อนัตตา อันนี้ เมื่อเราประพฤติปฏิบัติตามทางสายกลางอย่างนี้ เราจะได้ถึงนิพพานที่สงบเย็น คือไม่ต้องเวียนว่ายตายเกิด ไม่ต้องทุกข์อีก ไม่มีที่ไป ไม่มีที่มา ไม่มีซ้าย ไม่มีขวา ไม่มีอะไรทั้งสิ้น เป็นศูนย์ เนาะ อันนี้ก็เบาสบาย ทีนี้ถ้าพูดถึง ใจที่มันมาตายเกิด ตายเกิดนั้น มันเป็นวิบากนะ คือเป็นผลของการกระทำ ผลของการกระทำอกุศลกรรม กุศลกรรม ที่เป็นกามกุศล รูปกุศล และอรูปกุศลนะ เมื่อทำกรรมต่างๆเหล่านี้แล้ว มันจะต้องไปเสวยวิบาก เสวยผล ผลของการกระทำนั้นประกอบด้วยจิต 20 ดวงนะ ดวงแรกนั้นเป็นอเหตุกะกุศลวิบากจิตนะ มีอยู่เพียงหนึ่งดวง อเหตุกะอกุศลวิบากนั้น ก็เป็นจิตที่เกิดจากการทำอกุศลกรรม พาให้ไปเกิดในอบายนะ เป็นเปรต อสุรกาย สัตว์นรก สัตว์เดรัจฉานต่างๆเหล่านั้น มีจิตดวงหนึ่ง เป็นตัวอกุศลจิตนั่นแหละ พานำไป ส่วนกุศลวิบากนะฮะ คือการประกอบกามกุศลนั้น ประกอบไปด้วยจิตถึง 10 ดวงนะ กุศล 10 อย่าง 10 ดวงเนี่ย พาให้ไปเกิด คือการประกอบบุญญกิริยาวัตถุ 10 อย่าง ทำกุศล 10 อย่างนั่นเอง แล้วทำให้มาเกิดเป็นมนุษย์ ไปเกิดเป็นเทวดาหกชั้น ทีนี้กุศลที่สูงขึ้นไปกว่านั้นคือรูปกุศล ประกอบด้วยจิตสี่ดวงนะฮะ ซึ่งจะพาให้ไปเกิดเป็นรูปภพ ส่วนกุศลที่สูงกว่ารูปกุศลคืออรูปกุศล ได้แก่ผู้ประพฤติปฏิบัติอรูปฌาน เมื่อตายลงแล้วก็ไปเกิดเป็นอรูปภพ อันนี้ประกอบขึ้นสี่นะ จิตสี่ดวงนะ ทีนี้อันสุดท้ายนั้น เป็นผู้ที่ได้ไปเกิดในชั้นสุทธาวาส ได้แก่พระอริยเจ้า ตั้งแต่ชั้นพระโสดาบัน พระสกิทาคามี พระอนาคามี สามชั้นนี้ เมื่อท่านได้ประพฤติปฏิบัติโลกุตตรกุศล คือมาปฏิบัติวิปัสสนากรรมฐาน เจริญปัญญาที่อย่างที่เราทำกันเนี่ย เมื่อได้ถึงมรรคผลนิพพานเป็นพระโสดาบัน ท่านก็ได้ไปเกิดเวียนว่ายอยู่ในชั้นของเทวดาหรือพรหมชั้นสุทธาวาสนี้ ท่านมีชาติที่จะต้องเกิดตายอีกเพียงเจ็ดชาติ แล้วก็จะได้บรรลุธรรมเป็นพระอรหันต์เข้าสู่มรรคผลนิพพาน ส่วนผู้ที่ประพฤติปฏิบัติได้มรรคที่สองเป็นพระสกิทาคามี ท่านก็จะเวียนว่ายอยู่ในชั้นสุทธาวาสอีกสามชาติ แล้วก็จะได้ดับขันธ์เข้าปรินิพพาน ส่วนผู้ที่ประพฤติปฏิบัติธรรมต่อไปอีกจนได้ถึงความเป็นพระอนาคามี พระอนาคามีเนี่ยไปเกิดในพรหมชั้นสุทธาวาสแน่นอน ท่านมีชาติที่จะต้องเกิดอีกเพียงชาติเดียว แล้วก็จะได้ดับขันธ์เข้าปรินิพพาน อันนี้เป็นชั้นของผู้ที่ประพฤติปฏิบัติโลกุตตรกุศลเนาะ มีจิตหนึ่งดวงนะ มีจิตหนึ่งดวงที่พาไปเกิด อันนี้คือเรื่องของวิบาก 20 เรื่องของพระนิพพานว่ามันคืออะไร ၸၢၼ်ႇတၢႆသေပၢၵ်ႇၵၼ်ႉၼႆႉ မီးဝႆႉ သႃႇမၺ်ႇၺလၵ်ႉၶၼႃႇ ဢၼ်ၼိုင်ႈၼႆႉ ဝိသေႇသလၵ်ႉၶၼႃႇ ဢၼ်ၼိုင်ႈၼႃႇ။ သႃႇမၺ်ႇၺလၵ်ႉၶၼႃႇ ဢၼ်ၼိုင်ႈၼႃႇ ပဵၼ်ၸၢၼ်ႇတၢႆ ပၵတိသႃႇဝၵ ဢရႁၼ်ႇတႃႇၸဝ်ႈၼႃႇ။ ဝိသေႇသလၵ်ႉၶၼႃႇၼႃႇ ပဵၼ်ၸၢၼ်ႇတၢႆ ဢၽိၺ်ႇၺႃႇ ရႁၼ်းတႃႇၸဝ်ႈၼႆႉ မီးသွင်ရႁၼ်းတႃႇၼႃႇ။ ၼႆႉ ရႁၼ်းတႃႇသွင်ၸဝ်ႈၼႆႉ မိူၼ်ၵၼ်ၼႃႇ။ တႃႇမၺ်ႇၺလၵ်ႉၶၼႃႇ ရႁၼ်းတႃႇၶဝ်ၼၼ်ႉ ၸႂ်ၶဝ် ၶဝ်ၸဝ်ႈပဵၼ်ႁိုဝ်ၼႆ ၼိုင်ႈၼႆႉ ၸႂ် မိူဝ်ႈၼႆႉ ဢမ်ႇလႆႈၵိၼ်ၶဝ်ႈၼႆ ၵဝ်တွင်ႈမႆႈၶဝ်ႈဝႆႉ မၼ်းမႃးၼႆ ဢမ်ႇမီးၼႆ။ သွင်ၼႆႉ ၸႂ်ၽူင်းသၢၼ်ႇပျူႇလႄႇၼႆ ဢႃႇယုင်ႇၵႃႇမၵုင်ႇ ႁႃႈပိူင်ႁႃႈပႃး ၵၢၼ်ႁိူၼ်းၵၢၼ်ယေး ၵၢၼ်ၽူဝ်ၵၢၼ်မေးၼႆႉ ဢမ်ႇမီးၼႆ။ သၢမ် ၵူဝ်ဢမ်ႇမီးၼႆ။ သီႇ တူၵ်းၸႂ်ဢမ်ႇမီးၼႆ။ ႁႃႈ ၶၢၼ်ႉဢမ်ႇမီးၼႆ။ ႁူၵ်း ၶႂ်ႈၼွၼ်းဢမ်ႇမီးၼႆ။ ၸဵတ်း ဢမ်ႇထူၺ်ႈၸႂ် ၼင်ႈဢဝ်တူၵ်းသွၵ်းၵေႃႈ ဢမ်ႇတၢႆၼႆ။ ၼႆႉပဵၼ်သႃႇမၺ်ႇၺလၵ်ႉၶၼႃႇ ပၵတိသႃႇဝၵၶဝ်လႆႈလႄႈၼႃႇ။ ပေႃးမႃးသႃႇဝၵၶဝ်လႆႈ ပႅတ်ႇၼႆ တၢင်းသၢမ်သဵၼ်ႈ ၵၢင်ႁၢဝ် ၼႂ်းလိၼ် ၼႂ်းၼမ်ႉၼႆႉ ၶႂ်ႈၵႂႃႇၸိူင်ႉလႂ်ၵႂႃႇၼႆ။ ၼင်ႈယူႇ 7 ဝၼ်း ဢမ်ႇထူၺ်ႈၸႂ် ဢမ်ႇၵိၼ်ၶဝ်ႈ ဢမ်ႇပဵၼ်သင်ၼႆၵေႃႈ ဢမ်ႇတၢႆၼႆ။ မႃးလႄႈ မီးၵဝ်ႈမဵဝ်းၼႆႉၼႃႇ။ ၼႆႉမၼ်း ဝိသေႇသၼႆႉ သႃႇမၺ်ႇၺၼႆႉ မိူၼ်ၵၼ်။ ဢၼ်ၶေႃႈထူၼ်ႈႁူၵ်းၼႆႉသင်ၶႃႈ၊ ဢၼ်ၶေႃႈထူၼ်ႈႁႃႈ တႃၼွၼ်းမီး၊ ၶေႃႈထူၼ်ႈႁူၵ်းၼႆႉသင်ၶႃႈ။ ၶေႃႈထူၼ်ႈႁူၵ်းၼႆႉ ဢမ်ႇထူၺ်ႈၸႂ် ဢမ်ႇတၢႆ။ ဢမ်ႇၸႂ်ႈယဝ်ႉ။ ၸဵတ်း မၼ်းမီးပႅတ်ႇၶႃႈ၊ မီးၵဝ်ႈ မီးၸဵတ်း မီးၸဵတ်းၶႃႈ။ သႃႇမၺ်ႇၺလၵ်ႉၶၼႃႇ မီးၸဵတ်း၊ ဝိသေႇသလၵ်ႉၶၼႃႇ မီးၵဝ်ႈ။ ဝိသေႇသလၵ်ႉၶၼႃႇၼႆႉ မၼ်းသၢၼ်ႇၵႂႃႇလႆႈဢႃႈၼေႃႈ။ သမ်ႉမီးသင်ထႅင်ႈဢၼ်ၶႃႈ။ ႁႃႉ ၼင်ႈယူႇ 7 ဝၼ်း ဢမ်ႇထူၺ်ႈၸႂ် ဢမ်ႇတၢႆ။ ဢေႃႈ လုၵ်ႉ ၼႃႇ ทีนี้ มาถึงใจที่ไม่ตาย คือใจของพระอริยบุคคลที่เป็นพระอรหันต์ เป็นอย่างไรนะ ใจที่ไม่ตายนั้นมีสองลักษณะนะ ลักษณะที่หนึ่งเรียกว่าสามัญญลักษณะ เป็นลักษณะของพระอรหันต์ที่ไม่มีฤทธิ์ ไม่มีอภิญญา นะฮะ ลักษณะที่สองเรียกว่าวิเศษลักษณะ คือลักษณะของพระอรหันต์ที่มีอภิญญา มีฤทธิ์ นะ สามัญลักษณะของพระอรหันต์นั้นเป็นอย่างไร อยู่ทั้งวันเนี่ย ความหิวข้าวไม่มี จะว่าหิวข้าวอยากกินข้าวนี่ไม่มี นะ ได้กินก็กินไป ไม่ได้กินก็จะหิวขึ้นมาก็ไม่มี นะ ธาตุขันธ์มันไม่เรียกหา เนาะ อันที่สอง ใจไม่ฟุ้งไปในกาม ไม่มีกาม ใจที่จะฟุ้งไปคิดถึงเรื่องกาม เรื่องอยากได้ชอบใจ อันนั้นไม่ชอบใจนั้น ไม่มี ไม่ฟุ้งไปในกาม อันที่สาม กลัวไม่มี พระอรหันต์ไม่มีความกลัว นะ ไม่กลัวอะไรสักอย่าง อันที่สี่ ตกใจไม่มี พระอรหันต์ตกใจไม่มี นะ อันที่สี่ ง่วงนอนไม่มี นะ หาวมีนะ แต่ง่วงนอนไม่มี ไม่มีง่วงเหงาหาวนอน พระอรหันต์ตื่นอยู่ตลอดเวลา อันที่หก ไม่หายใจ เนาะ ไม่หายใจ อันนี้เป็นบางท่านบางองค์ นะ แต่ส่วนใหญ่นะฮะ เป็นพระอรหันต์นี้ท่านไม่หายใจ ท่านหายใจ ၸဵတ်းဢၼ်ၼိုင်ႈ။ ႁႃႉ မီးၸဵတ်းဢၼ်ၼိုင်ႈ။ မီး ၸႂ်ၽုင်ႉသၢၼ်ႇၼႃႇ မီးပႃး။ ဢေႃႈ ၸႂ်ၽုင်ႉသၢၼ်ႇၼၼ်ႉၼႃႇ ၶဝ်ဝႃႈမၼ်းႁၢႆၵႂႃႇဢၼ်ၼိုင်ႈ။ อันที่หก ใจฟุ้งซ่านไม่มี นะ ใจฟุ้งซ่านไม่มี ဢၼ်ထူၺ်ႈၸႂ်ၼႆႉ ပဵၼ်ဝိသေႇသၶႃႈ။ ႁႃႉ ဢၼ်ထူၺ်ႈၸႂ် ဢၼ်ထူၺ်ႈၸႂ်ၵၼ်ၼႆႉၵေႃႈ ဢၼ်ၼင်ႈလႆႈ 7 ဝၼ်း ဢၼ်မၼ်းလႆႈဝႆႉ။ ဢေႃႈ อันที่เจ็ดคือไม่หายใจ พระอรหันต์นี่ ไม่หายใจทางจมูก มันหายใจทางรูขุมขนนะ สังเกตดูให้ดี ท่านไม่หายใจฮืดฮาดฮืดฮาดอย่างเราไม่มีนะ นอกจากจะเป็นหวัด แล้วฟึดฟึดฟึดเท่านั้นเอง จะหายใจเห็นอกกระเพื่อมอย่างนี้ไม่มีนะ อันนี้อันที่เจ็ด อันที่แปดนั้น พระอรหันต์ที่เป็นสามัญนั้นมีเจ็ดลักษณะอย่างนี้ ส่วนพระอรหันต์ที่เป็นวิเศษะที่มีอภิญญาด้วยนั้น อันที่แปดก็คือ จะไปไหนมาไหนเนี่ย เหาะเหินเดินอากาศมุดน้ำดำดินไปได้ อันนี้พระอภิญญาเนาะ ถ้าอันที่เก้านั้น อันนี้เป็นของพระอภิญญา ท่านสามารถที่จะนั่งอยู่ 7 วันไม่ต้องรับประทานอาหาร แล้วก็อยู่โดยไม่หายใจแต่ก็ไม่ตายเนาะ เข้าสมาบัติ เข้านิโรธสมาบัติ 7 วันเนี่ย ไม่ตาย หายใจก็ไม่หายใจ ไม่กินอาหารนะ แต่ไม่ตาย อันนี้คือคุณลักษณะพิเศษของพระอรหันต์เนาะ ที่หลวงพ่อพูดให้ฟัง คอร์สแรกอะที่ได้ฟัง ฮะ မၶလႆႈဢႃႈ ဢရႁမ်ႇ မၶလႆႈဢႃႈ မၶလႆႈ ဢရႁမ်ႇ မတၢႆလူး ลมหายใจเข้าออกไม่มีก็ไม่ตายလူး นิพพานไม่ตายมา มันเป็นนั่นน่ะ ก็ลมหายใจเข้าออกมีอยู่ก็มันก็ดีเลย เกิดตาย เกิดตายแล้วน่ะนะ อายุมันเป็นลมหายใจเข้าออกกันน่ะ อรหันต์นี่อายุไม่มีอ่ะ ลมหายใจเข้าออกไม่มีอ่ะ อายุนี่กำไทยนะ กำไทยกำบาลีอ่ะ ลมหายใจเข้าออก นี่เพราะอายุ หายเข้าออก เข้าออก ของเรียกว่าอายุ เพราะหายใจเข้าออกไม่มี อายุไม่มี อรหันต์เนี่ยอายุไม่มี ไม่ตายนะ หลวงพ่อบอกว่า ถามว่า ไม่อยากได้กันเหรอ ความไม่ตายนะ พระอรหันต์นี่ลมหายใจเข้าออกไม่มี เพราะว่าความที่ว่าอายุ อายุเนี่ย ก็คือลมหายใจเข้าออกนั่นเองนะ ถ้าไม่มีลมหายใจเข้าออกก็หมดอายุตาย แต่พระอรหันต์เนี่ยเป็นคนอยู่อย่างเงี้ย เคลื่อนไหวอย่างเงี้ย แต่ลมหายใจเข้าออกไม่มี ไม่ตาย นี่สภาวะนิพพานเนาะ ถ้าได้ถึงสภาวะนิพพานโดยสมบูรณ์แล้ว ลมหายใจเข้าออกไม่มี ก็ไม่เกิดไม่ตายแล้ว เพราะไม่รู้จะเอาอะไรไปตาย ใช่ไหม คนตายคือคนที่ไม่หายใจ แต่พระอรหันต์อยู่เป็นตัวเป็นตนอย่างนี้ก็ไม่หายใจ แล้วจะว่าอะไรอ่ะ นั่นแหละ ไม่เกิดไม่ตายเนาะ อยากได้หรือเปล่าล่ะ อย่างนี้ ถ้าอยากได้ก็เพียรเนาะ หลวงพ่อบอกว่าธรรมบรรยายในเช้านี้ขอยุติเพียงเท่านี้ สาธุ ขึ้นครับ ครับ วันนี้ เรามาดูแผนที่การเดินทาง